မႂ်ႇသုင်ၶႃႈ မႂ်ႇသုင်ၶႃႈ။ ထမ်းတႅတ်ႉသဵင်ၵွၼ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထမ်းတႅတ်ႉသဵင်ၵွၼ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထမ်းတႅတ်ႉသဵင်ၵွၼ်ႇ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇမိူင်းလီ မိူဝ်ႈၼႆႉ တေဢဝ်ၶေႃႈၵႂၢမ်း ဢၼ်မီးၼႂ်းလိၵ်ႈ ၶူးသူမ်ပွင်း ပိၼ်ႇဝႆႉပဵၼ်ၵႂၢမ်းတႆး သိုၵ်းပိုၼ်းမိူင်းတႆး ဢႃးႁူမ် ၼႃႇ ဢၼ်ၶႃႈႁဝ်းလႆႈဢၢၼ်ႇႁႂ်ႈလႄႈ ဢဝ်မႃးတွတ်ႈတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ၵဵပ်းဢဝ်ၶေႃႈၵႂၢမ်း ဢၼ်ပဵၼ်ၵႂၢမ်းသွၼ် ၸဝ်ႈသၢမ်လူင်ၾႃႉ တႆးမိူင်းဢႃႇသၢမ်ႇ ၼႃႇ။ ပေႃးတူၺ်းၼႂ်းသိုၵ်းပိုၼ်းၼႆႉ ဢၼ်ၼႂ်းမိူင်းၶႄႇၼႆႉ ပိူၼ်ႈႁွင်ႉဝႃႈ ၸူင်ႉ ၼႃႇၶႃႈ၊ ၸူင်ႉ ၸူင်ႉၼႆႉပဵၼ်တႆးၶႃႈဢႃႈ၊ ၸူင်ႉ တႆးၸူင်ႉ ပိူၼ်ႈႁွင်ႉဝႃႈ တႆးၸူင်ႉ။ တႆးၸူင်ႉၼႆႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 ၶဝ်တိုၵ်ႉလၢတ်ႈ မိူၼ်ၸိူင်ႉတႆးႁဝ်း။ ၶဝ်ၼႆႉမီးၵူၼ်းပဵၼ် လၢၼ်ႉ 30 ပၢႆၵွၼ်ႇဝႃႈၼႃႇ။ ၶဝ်ၸဝ်ႈၼႆႉ ႁဝ်းၶႃႈလႆႈၸႂ်ယႂ်ႇၶဝ်ၵျႃႉ ပေႃးၶဝ်ႁူႉၸၵ်းႁဝ်းတႄႉၼႃႇ။ ၵမ်းၼႆႉ ၶႃႈတေဢၢၼ်ႇတႆးပိုၼ်း ၸဝ်ႈသၢမ်လူင်ၾႃႉ။ ၸဝ်ႈသၢမ်လူင်ၾႃႉ ပဵၼ်ၸဝ်ႈမိူင်းယူႇတီႈမိူင်းၵွင်ၼႃႇ၊ မိူင်းၵွင် မိူင်းယၢင်း ဝႃႈၸိူင်ႉၼၼ်ၶႃႈ ၼႂ်းသိုၵ်းပိုၼ်းၼႃႇ။ ၸဝ်ႈသၢမ်လူင်ၾႃႉၼႆႉ ၶေႃႈၵႂၢမ်းမၼ်းၸဝ်ႈၼႆႉ ၶႅမ်ႉၵျႃႉ။ ၶႃႈႁဝ်းလိူၵ်ႈဢွၵ်ႇမႃး မီးယူႇ ၵဝ်ႈၶေႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ႁႂ်ႈဝူၼ်ႉလွင်ႈဝႃႈ ၶႃႈၼႆႉပဵၼ်ၵူၼ်းၵၢမ်ႇလီ၊ ၶႃႈၼႆႉပဵၼ်ၵူၼ်းလၢပ်ႈလီ၊ ၶႃႈႁဝ်းၼႆႉပဵၼ်ၵူၼ်းဢၸုၼ်းလီ။ ပေႃးႁဝ်းဝူၼ်ႉဝႃႈ ၶႃႈပဵၼ်ၵူၼ်းၵၢမ်ႇလီ၊ ၶႃႈပဵၼ်ၵူၼ်းလၢပ်ႈလီ၊ ၶႃႈပဵၼ်ၵူၼ်းဢၸုၼ်းလီ၊ သင်ဝႃႈငိုၼ်းႁဝ်းမီးၼႂ်းထူင်လႄႈ လူဝ်ႇၸၢႆႇ လူဝ်ႇၸႂ်ႉ ပေႃးၼႆ ၸႂ်ႉၸၢႆႇၵႂႃႇ။ ႁႂ်ႈဝူၼ်ႉဝႃႈ ၵမ်းၼိုင်ႈတေၶိုၼ်းမီးမႃးၶိုၼ်းၵူၺ်း၊ ၵမ်းၼိုင်ႈတေလႆႈထႅင်ႈၵူၺ်း။ မိူဝ်ႈႁဝ်းဝူၼ်ႉဝႃႈ ႁဝ်းပဵၼ်ၵူၼ်းၵၢမ်ႇလီ၊ ႁဝ်းပဵၼ်ၵူၼ်းၵုသူဝ်ႇလီ၊ ႁဝ်းပဵၼ်ၵူၼ်းလၢပ်ႈလီၵူႈဝၼ်းၼႆ ပေႃးႁဝ်းၸၢႆႇၵႂႃႇယဝ်ႉ ၵမ်းၼိုင်ႈႁဝ်းၵေႃႈတေလႆႈၶိုၼ်းငိုၼ်း၊ ငိုၼ်းတေမီးမႃးၶိုၼ်း၊ ၶိုၼ်းလႆႈမီးၶိုၼ်းဝႃႈ၊ ၸၢႆႇၵႂႃႇၵေႃႈမႃးၶိုၼ်းၼႃႇ၊ မႃးမီးၶိုၼ်း။ ဢၼ်ႁဝ်းယၢမ်ႈမီးၼၼ်ႉ မၼ်းမီးတိၵ်းတိၵ်းၼႃႇၶႃႈဝႃႈ ၶေႃႈထီႉၼိုင်ႈၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇဝူၼ်ႉ ႁႂ်ႈၽိုၵ်းဝူၼ်ႉ တၢင်းဝူၼ်ႉႁဝ်းၼႆႉ ႁႂ်ႈဝူၼ်ႉဝႃႈ ႁဝ်းပဵၼ်ၵူၼ်းၵၢမ်ႇလီ၊ ႁဝ်းပဵၼ်ၵူၼ်းၵုသူဝ်ႇလီ၊ ႁဝ်းပဵၼ်ၵူၼ်းလၢပ်ႈလီ။ ငိုၼ်းႁဝ်းမီးၼႂ်းထူင် မီးၵေႃႈၸၢႆႇၵႂႃႇလႃႈ၊ ပေႃးၸၢႆႇၵႂႃႇ ၵမ်းတေၶိုၼ်းမီးမႃးၶိုၼ်းၵူၺ်း။ မိူဝ်ႈႁဝ်းႁဵတ်းၸိူင်ႉၼၼ် ၵူႈဝၼ်းၵူႈဝၼ်း ႁဝ်းမၼ်ႈၸႂ် ငိုၼ်းဢၼ်ၸၢႆႇၵႂႃႇ မၼ်းၵေႃႈမီးမႃးၶိုၼ်းတႄႉ၊ ၶိုၼ်းမီးမႃးတဵမ်ၶိုၼ်းၼႃႇၶႃႈဝႃႈၼေႃႈ။ ႁႂ်ႈဝူၼ်ႉဝႃႈ ပေႃးႁဝ်းပဵၼ်ၵူၼ်းၵတ်ႉၵူၼ်းၶႅၼ်ႇ၊ ပေႃးပဵၼ်ၵူၼ်းလၵ်းၵူၼ်းလႅတ်း၊ ပေႃးပဵၼ်ၵူၼ်းပေႉပိူၼ်ႈၼႆၵေႃႈဝႃႈ ႁဝ်းပဵၼ်ၵူၼ်းဢၼ်လႅတ်း ဢၼ်လၵ်း ဢၼ်ဢွင်ႇမၢၼ်တႃႇသေႇ၊ ႁဵတ်းသင်ၵေႃႈ ႁဝ်းပေႉပိူၼ်ႈတႃႇသေႇၼႆၵေႃႈဝႃႈ။ ၵမ်းၼႆႉ ဢဝ်မႃးတူၺ်းၶေႃႈထီႉသွင်ၼေႃႈ။ ၶေႃႈထီႉသွင် တၢင်းၼိူဝ် ပဵၼ်တူဝ်ယၢင်ႇ တၢင်းၼိူဝ်ပဵၼ်တူဝ်ယၢင်ႇ တၢင်းတႂ်ႈ ယိူင်ႈႁဵတ်းၸွမ်း။ တၢင်းၼိူဝ် ပဵၼ်တူဝ်ယၢင်ႇ တၢင်းလၢင်ႈ ယိူင်ႈႁဵတ်းၸွမ်း။ ပိူၼ်ႈဝႃႈ ၵလေးမကောင်း လူကြီးခေါင်း ၼႃႇ၊ ၵလေးမကောင်း လူကြီးခေါင်း။ လုၵ်ႈဢွၼ်ႇၼႆႉ ပဵၼ်ၸိူင်ႉႁိုဝ်ၼႆၼႆႉ မၼ်းပႃးၵွပ်ႈလုၵ်ႈဢွၼ်ႇၶႃႈ။ ပေႃႈမႄႈမၼ်း ဢွၼ်ႁဵတ်းၸိူင်ႉၼၼ်မႃးၶႃႈဢေႃႈ။ လုၵ်ႈဢွၼ်ႇႁဵတ်းသင်ၼႆႉ ဢမ်ႇၸႂ်ႈတၢင်းၽိတ်းလုၵ်ႈဢွၼ်ႇ၊ ပေႃႈမႄႈမၼ်း ဢွၼ်ႁဵတ်းၸိူင်ႉၼၼ်လႄႈ လုၵ်ႈဢွၼ်ႇ ယိူင်ႈၸွမ်း ႁဵတ်းၸွမ်းၶႃႈဢေႃႈ။ ပေႃးဝႃႈ လုၵ်ႈဢွၼ်ႇႁဵတ်းသင်ၵေႃႈယဝ်ႉ ဢၼ်ၼၼ်ႉ ပဵၼ်ပေႃႈမႄႈမၼ်းယၢမ်ႈႁဵတ်းၼႄ၊ ပဵၼ်ပေႃႈမႄႈမၼ်းယၢမ်ႈဢွၼ်ႁဵတ်းမႃးလႄႈ လုၵ်ႈလၢင်းမၼ်းႁဵတ်းၸွမ်းၶႃႈ။ တၢင်းၼိူဝ် ပဵၼ်တူဝ်ယၢင်ႇ တၢင်းလၢင်ႈ ယိူင်ႈႁဵတ်းၸွမ်း။ ပေႃးသြႃႇမၼ်းႁဵတ်းၸိူင်ႉႁိုဝ် တပႄးမၼ်းၵေႃႈႁဵတ်းၸိူင်ႉၼၼ်။ ပေႃးပေႃႈမႄႈမၼ်းႁဵတ်းၸိူင်ႉႁိုဝ် လုၵ်ႈလၢင်းမၼ်းၵေႃႈႁဵတ်းၸိူင်ႉၼၼ်။ ဢၼ်ၼႆႉ ၵႂၢမ်းမိူဝ်ႈၵွၼ်ႇ ပိူၼ်ႈဝႃႈ တၢင်းၼိူဝ်ပဵၼ်တူဝ်ယၢင်ႇ တၢင်းလၢင်ႈ ယိူင်ႈၸွမ်းႁဵတ်းၸွမ်း။ ၵူၺ်းၵႃႈ ၶဝ်တႅမ်ႈဝႆႉဝႃႈ တၢင်းၼိူဝ်ပဵၼ်တူဝ်ယၢင်ႇ တၢင်းလၢင်ႈ ယိူင်ႈႁဵတ်းၸွမ်း ၼႆဝႃႈ ၵႂၢမ်းၵူၼ်းၵူႈပွၵ်ႈတႄႉ။ ပေႃးဝႃႈ ၽၢႆႇၼိူဝ်မၼ်းႁဵတ်းၸိူင်ႉႁိုဝ် ၵွပ်ႈပႃႈတႂ်ႈမၼ်းႁဵတ်းၸိူင်ႉၼၼ်ၼႃႇ။ ၽၢႆႇၼိူဝ်မၼ်းႁဵတ်းၸိူင်ႉႁိုဝ်ၵေႃႈ ၵူၼ်းပႃႈတႂ်ႈမၼ်းႁဵတ်းၸိူင်ႉၼၼ်။ သြႃႇမၼ်းႁဵတ်းၸိူင်ႉႁိုဝ် တပႄးမၼ်းၵေႃႈႁဵတ်းၸိူင်ႉၼၼ်။ ပေႃႈမႄႈမၼ်းႁဵတ်းၸိူင်ႉႁိုဝ် လုၵ်ႈလၢင်းမၼ်းၵေႃႈႁဵတ်းၸိူင်ႉၼၼ်ၶႃႈ။ ဢၼ်ၼႆႉ ၵႂၢမ်းၵူၼ်းၵူႈပွၵ်ႈဝႃႈ တၢင်းၼိူဝ်ပဵၼ်တူဝ်ယၢင်ႇ တၢင်းတႂ်ႈ ယိူင်ႈႁဵတ်းၸွမ်း။ ၵမ်းၼႆႉ ႁဝ်းၵႂႃႇၶေႃႈထီႉသၢမ်။ ၶေႃႈထီႉသၢမ်ၼႆႉ ႁဵတ်းၵေႃႉၵူၼ်းဢမ်ႇလီ 10 ပီၵေႃႈဢမ်ႇၶိုၼ်ႈယႂ်ႇ။ ႁဵတ်းၵေႃႉၵူၼ်းဢမ်ႇလီ 10 ပီၵေႃႈဢမ်ႇၶိုၼ်ႈယႂ်ႇ။ မိူၼ်ႁဝ်းဢဝ်တူၼ်ႈမႆႉ ႁဝ်းၵႂႃႇၽုၵ်ႇတီႈလိၼ်ၽႅင်ႉၽႅင်ႉ တီႈလိၼ်ႁႅင်ႈႁႅင်ႈ တီႈလိၼ်သၢႆး ပႃႇမၢၵ်ႇႁိၼ်ၶေႃႈၶႄႇၸိူဝ်းၼႆႉ ႁဝ်းဢဝ်တူၼ်ႈမႆႉသင်ၵႂႃႇၽုၵ်ႇၵေႃႈ တူၼ်ႈမႆႉၼၼ်ႉ မၼ်းယႂ်ႇလႆႈ၊ တူၼ်ႈမႆႉၼၼ်ႉ မၼ်းယႂ်ႇလႆႈ။ ပေႃးဝႃႈ ႁဝ်းၶႂ်ႈႁႂ်ႈတူၼ်ႈမႆႉမၼ်းယႂ်ႇ ပေႃးၶႂ်ႈႁႂ်ႈတူၼ်ႈမႆႉမၼ်းသုင် ႁဝ်းလူဝ်ႇဢဝ်တူၼ်ႈမႆႉၵႂႃႇၽုၵ်ႇတီႈလိၼ်လီၼႃႇ။ ပေႃးလိၼ်လီ ယဝ်ႉႁူတ်းပၼ်ၼမ်ႉမၼ်းၵေႃႈ တူၼ်ႈမႆႉၵေႃႈၶိုၼ်ႈယႂ်ႇဝႆး၊ တူၼ်ႈမၼ်းယႂ်ႇဝႆး။ ၵူၼ်းႁဵတ်းၵေႃႉၵူၼ်းၵေႃႈမိူၼ်ၵၼ်။ ပေႃးႁဝ်းႁဵတ်းၵေႃႉၵူၼ်းဢမ်ႇႁူႉ ပႃးၵၼ်လူႉ၊ ႁဵတ်းၵေႃႉၵူၼ်းဢမ်ႇႁၼ် ပႃးၵၼ်တၼ်၊ ႁဵတ်းၵေႃႉၵူၼ်းဢမ်ႇပွင်ႇ ပႃးၵၼ်ယွင်ႇ။ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းၵေႃႉၵူၼ်း ဢၼ်ထွၼ်ၼႃႇ။ ပေႃးႁဝ်းယူႇႁူင်းႁဵၼ်းၼႆႉ မိူဝ်ႈႁဝ်းယူႇႁူင်းႁဵၼ်း ႁဝ်းပဵၼ်လုၵ်ႈဢွၼ်ႇႁူင်းႁဵၼ်းၼႆႉ ပိူၼ်ႈသွၼ် ဢၼုၵ်ႈ ဢပွင်း ဢမျွၵ်ႉ ဢၸႃး ၼႆႉၸႃႉ။ ဢၼုၵ်ႈ ဢပွင်း ဢမျွၵ်ႉ ဢၸႃး ပိူၼ်ႈသွၼ်ႁဝ်း မိူဝ်ႈႁဝ်းယူႇႁူင်းႁဵၼ်း ႁဝ်းပဵၼ်လုၵ်ႈဢွၼ်ႇႁူင်းႁဵၼ်းၼႆႉ ဢၼုၵ်ႈ ဢပွင်း ဢမျွၵ်ႉ ဢၸႃး တွင်းၸႂ်။ ၵႂၢမ်းတႆးႁဝ်းသမ်ႉဝႃႈႁိုဝ်ၼႆ ၵႂၢမ်းတႆးႁဝ်းဝႃႈ ထွၼ် ၼႆႉပွင်ႇဝႃႈ ဢၼုၵ်ႈ၊ ဢပွင်း ပွင်ႇဝႃႈ မၢႆလေႃး၊ ဢမျွၵ်ႉ ပွင်ႇဝႃႈ ၵုၼ်းၶိုၼ်ႈတိၵ်းတိၵ်း၊ ဢၸႃး ပွင်ႇဝႃႈ ၵိၼ်။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတေႁဵတ်းၵေႃႉၽႂ် ႁဝ်းတေလဵၼ်ႈၵေႃႉၽႂ် ႁဝ်းတေလဵၼ်ႈ ႁဵတ်းၵေႃႉၵူၼ်းၸိူင်ႉႁိုဝ်ၼႆ ႁဝ်းတေပဵၼ်ၸိူင်ႉၼၼ်ၶႃႈဢေႃႈ။ ၶႃႈ ၶႂ်ႈႁဵတ်းၵၼ်တေႃႇၶႃႈ။ ၸူမ်းၶႃႈ။ ၶႃႈ ၸူမ်းၶႃႈ။ 29 ၼႆႉ ပီႁဝ်းပဵၼ် 429 ၶႃႈ။ 4 ၼႆႉ ငိုၼ်းလီတင်း 5 ပီ လႄႈၵေႃႈ 29 ၼႆႉ ၵေႃႉၼင်ႈသမႃႇထိၼႆႉ လီၼႃႇၶႃႈ။ 29 ၼႆႉ ၼင်ႈသမႃႇထိၶႃႈ။ မီးႁူၵ်းတွႆႇၶႃႈ ၸွပ်ႇၵၼ်ၼႃႇၶႃႈ။ 12 12 ၼႆႉ ပိုတ်ႇၶႃႈ။ 12 ၵေႃႈယဝ်ႉ 21 ၵေႃႈယဝ်ႉ ပိုတ်ႇၶႃႈ။ 12 13 13 ၼႆႉ မၼ်းမီးလၵ်းၶႃႈ။ 12 13 လႄႈၵေႃႈ 18 18 ၼႆႉ ၺႃးပႅတ်ႉၺႃးလႅၼ်ၶႃႈ ပိူၼ်ႈသိုဝ်ႉယူႇတေႃႇႁဝ်း။ 12 13 18 27 ဢၼ်ၼႆႉပဵၼ်ၵူၼ်းၽၢၼ် ၽၢၼ်ငိုၼ်းၽၢၼ်ၶမ်း။ 37 37 ၼႆႉ ၺႃးၽေးၸူၵ်ႈၸူၼ်းၶႃႈ ၺႃးၽေးၸူၵ်ႈၶႃႈ။ လႄႈၵေႃႈ 67 67 ၼႆႉ ၸႂ်ႈ ဢဝ် လႆႈလႃႈ ၸဝ်ႈယူႇမိူင်းလႂ်။ ဢေႃႈ သီႇပေႃႉ ဢေႃႈ ၸဝ်ႈ လႆႈလႆႈ။ ဢေႃႈ ၶႃႈ။ ဢေႃႈ 098 857 857 98955။ လီယူႇၶႃႈ။ ဢေႃႈ လီယူႇၶႃႈ။ ဢဝ် ပေႃးမၼ်းပႃးတူဝ်ပွႆးၵၼ် ၼၼ်ႉတႄႉ ၵေႃႈလီယူႇၼေႃႈ။ ၸႂ်ႈၼေႃႈ။ လီယူႇၶႃႈ၊ ပေႃးဢမ်ႇပႃးၼၼ်ႉၵေႃႈ လီယူႇၶႃႈ။ ဢေႃႈ ဢေႃႈ ဢေႃႈ။ ၽၢႆႇလုင်းသြႃႇႁဝ်း ၽၢႆႇမိူင်းၵိုင် ၶၢႆၸုမ်ႇၵႃႈၼၼ်ႉ လုင်းသြႃႇၼၼ်ႉ။ ပေႃးမိူင်းထႆးၼႆႉ 600 ၶႃႈ၊ ပေႃးတီႈပၢင်လူင်ၼႆႉ ထႆးပဵၼ် 10,000 20,000 ၶႃႈယဝ်ႉ မီးဢႃႈ တီႈပၢင်လူင်။ ဢေႃႈ ဢေႃႈ ဢေႃႈ။ ဢေႃႈ ဢေႃႈ ယိၼ်းလီ လုင်းသြႃႇ။ ၶႃႈ ၸဝ်ႈမႃးပၢင်လူင်ၼႆႉၼႃႇ တီႈပၢင်လူင်မီးဢႃႈ။ ဢေႃႈ ဢေႃႈ ၸဝ်ႈလုင်းသြႃႇ။ ၶႃႈ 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 ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ဢေႃႈ ၶႃႈ။ ၸွႆႈပႆႇတၢင်ႇဢႃႈ။ ဢေႃႈ တေမႃးဢဝ် ဢၼ်ၼႆႉၶႃႈ။ ၶဝ်ၵဵပ်းဝႆႉလႆႈ ၶဝ်ၵဵပ်းဝႆႉလႆႈ ပေႃးဝႃႈ ဢဝ်ၶဝ်ႈမႃးၼႆႉ။ တီႈပိူၼ်ႈၸႂ်ႉၼႆႉၼႃႇ ပိူၼ်ႈၸႂ်ႉၼႆႉမီး သိုဝ်ႉမိူဝ်ႈလႂ် ႁႂ်ႈႁူႉတေႃႇတူဝ်ၶႃႈ 20 ဝၢတ်ႇၼႆႉ။ 20 ဝၢတ်ႇ။ 20 ဝၢတ်ႇ ႁႂ်ႈႁူႉတေႃႇတူဝ်ၶႃႈ။ ၼႆႉ 20 ဝၢတ်ႇ။ ဢၼ်ၼၼ်ႉ 450 ပဵၼ် 470။ ၵေႃႈ ဢဝ်သိမ်းလဵတ်ႇမႃး တူၺ်းၼႆႉ ယႃႇႁႂ်ႈပႃး 12 ၼႆႉၼႃႇ၊ 12 13 18 27 37 ယႃႇႁႂ်ႈပႃးၼႃႇ။ ၵေႃႈပႃးၸိူင်ႉၼၼ်ၵေႃႈလႆႈ တူၺ်းၸိူင်ႉၼၼ်ၼႃႇ။ တေပိူၼ်ႈၶၢႆတူၺ်းၼႃႇ 100 ပၢႆတူၺ်း 200 ၵူၺ်းၼႃႇ။ ၸႂ်ႉလီလီၼႃႇ ပေႃးမၼ်းလီၵေႃႈ မၼ်းလဵင်ႉတူဝ်မၼ်း တၢင်းသုၵ်ႉသၵ်ႉၵေႃႈ တေ တူၺ်းလၢႆးၵၢၼ်ၶွင်ၵေႃႇသၢင်ႈၼႃႇ ပေႃးဝႃႈမၼ်းမီးၼိုင်ႈၵၢၼ် မၼ်းမီးပဵၼ် ၶၢဝ်း 30 ၵေႃႈယဝ်ႉဝႃႈ ၵဵဝ်ႇၵပ်းလွင်ႈမၼ်း မၼ်းမီးဢၼ်လႂ်ၵဵဝ်ႇၵပ်းၼႃႇ။ ဢၼ်ၼႆႉလီၼႃႇ ၼႆႉလီၼႃႇ လီဢႃႈ မၼ်းၸႂ်ႈတူဝ်သၢမ် သီႇတႃႇၼႃႇ ဢၼ်ၼႆႉၵေႃႈလီယူႇ ၼႆႉလီဢိူဝ်ႈ ၼႆႉ 824 ၼႆႉ ၸုတ်ႇႁူၺ်ၼႆႉ။ ဢၼ်ၼႆႉၵေႃႈ ပဵၼ်သွင်ၵေႃႉ မီးတီႈမိူၼ်ၵၼ်ၼႃႇ ၸႂ်ႉသွင်ဢၼ်ၼႃႇ တေပႅတ်ႈသေ ဢၼ် ၼႆႉ ၼႆႉၵေႃႈ လီဢိူဝ်ႈ ဢၼ်ၸိူဝ်းၼၼ်ႉၼႃႇ ၼႆႉတေပႅတ်ႈၼႃႇ ဢၼ်ၼႆႉၶိုၼ်းၼႃႇ ၵေႃႈပႆႇမူတ်းဢႃႇယု ၶိုၼ်းၵႂႃႇၶိုၼ်းၼႃႇ ဢၼ်ၼႆႉၸႂ်ႉၶိုၼ်းၼႃႇ ၸႂ်ႉၼႅတ်ႉၼႆႉ ၸႂ်ႉၽူၼ်းၼႆႉၼႃႇ ပဵၼ်ၸိုဝ်ႈသုၼ်ႇၸိူင်ႉၼႆ တလၢတ်ႈဢဝ်ပႆသုၼ်ႇ ၶႃႈ တီႈပိူၼ်ႈၶၢႆ ရၢတ်ႉတႃႉ ရၢတ်ႉတႃႉ ၵေႃႈၶိုၼ်ႈတီႈရၢတ်ႉတႃႉ တီႈပိူၼ်ႈၶၢႆ ၽၼ်းတုၵ်ႉၶေႃးၼႃႇ ဢၼ်ၼႆႉၵေႃႈ ၼႆႉၵေႃႈၼႃႇ ၼႆႉ သိမ်းၸဝ်ႈႁၢႆၼႆႉၼႃႇ တေဝႃႈသိမ်းၼႆႉ သိမ်းၸဝ်ႈႁၢႆၼႆႉၼႃႇ ပိူၼ်ႈတေႁဵတ်း ပိူၼ်ႈတေယိုၼ်ႈ ၼႆႉ သိမ်းပႅတ်ႈ ဢၼ်ၼႆႉယူႇ ဢၼ်ၼႆႉႁၢႆၵႂႃႇၼႆႉၼႃႇ ၸုမ်းၼႆႉၵေႃႈ ၶၢႆၼႆႉၵေႃႈ 470 ဢၼ်ၼင်ႈၵွၼ်ႇၵေႃႈလႆႈၼႃႇ။ လုင်းသႃႇတိုၵ်ႉထၢႆႇထွတ်ႈသူတ်းယူႇၼႃႇ။ ထၢႆႇထွတ်ႈသူတ်း ပႆႇယဝ်ႉတႄႉ။ ၵၼ်ႇတေႃးၶႃႈၼေႃႈ လႆႈၵိုတ်းၵႂႃႇ ပေႃးဝႃႈပီႈၼွင်ႉမႃး ၵေႃႈတေသိုပ်ႇၶိုၼ်းငဝ်းၶႃႈ သိုပ်ႇၶိုၼ်းငဝ်း တေလႆႈၵပ်းၵပ်းတၢမ်းတၢမ်းၵၼ် တင်းမူတ်းမၼ်းမီးယူႇ ပႅတ်ႇၶေႃႈ ၵဝ်ႈၶေႃႈၵူၺ်းၶႃႈၼႃႇ ပဵၼ်ၶေႃႈၵႂၢမ်းသွၼ် ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ႁႂ်ႈဝူၼ်ႉဝႃႈ ပဵၼ်ၵူၼ်းၵုသူဝ်ႇလီ ပဵၼ်ၵူၼ်းၵုသူဝ်ႇလီၵူႈဝၼ်း ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းဢၸုၼ်းလီ ပဵၼ်ၵူၼ်းဢၼ်ႁႃငိုၼ်းလႆႈၵူႈဝၼ်းၼႆ ႁႂ်ႈဝူၼ်ႉၸိူင်ႉၼႆတႃႇသေႇ။ တၢင်းၼႂ်းၸႂ်ႁဝ်းၼႆႉ ႁႂ်ႈဝူၼ်ႉၸိူင်ႉၼႆတႃႇသေႇ ဝႃႈၶႃႈၼႆႉပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းၵုသူဝ်ႇလီ ၶႃႈပဵၼ်ၵူၼ်းလၢပ်ႈလီ။ ငိုၼ်းဢၼ်မီးၼႂ်းထူင်ႁဝ်းၼႆႉ ပေႃးလူဝ်ႇသိုဝ်ႉဢၼ်ၵေႃႈ သိုဝ်ႉၵႂႃႇလႃႈၼႃႇ။ ပေႃးႁဝ်းသိုဝ်ႉၵႂႃႇ ၵမ်းတေမီးမႃးၶိုၼ်းၵူၺ်း။ ၼႂ်းၸႂ်ၼႆႉ ႁႂ်ႈမၼ်ႈၸႂ်လႄႈ ႁႂ်ႈဝူၼ်ႉၸိူင်ႉၼႆတႃႇသေႇ။ ႁႂ်ႈဝူၼ်ႉ ပီယၢဝ်းၶၢဝ်းႁိုင်ၵေႃႈ ႁႂ်ႈဝူၼ်ႉၸိူင်ႉၼႆတိၵ်းတိၵ်း။ ပေႃးႁဝ်းလူဝ်ႇၸၢႆႇ ႁဝ်းၸၢႆႇၵႂႃႇ မၼ်းတေမီးမႃးၶိုၼ်းၵူၺ်းၼႃႇ။ မီးဢႃႈ 40 ဝၢတ်ႇဢႃႈ။ ဝႃႈ 40 ဝၢတ်ႇ။ ၵဵပ်းဢဝ်ၼႂ်းၼႃႈလိၵ်ႈၸၢၵ်ႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးၵူၼ်းၶႂ်ႈထူဝ်းမႃးၶႃႈၼႃႇ။ ပေႃးမီးၵူၼ်းၶႂ်ႈထႅင်ႈ ထူဝ်းမႃးလၢတ်ႈၼႆဝႃႈ မၼ်းပႆႇမေႃဝႃႈၵႂၢမ်းတႆးတႄႉတႄႉ။ မီးၼႂ်းလိၼ်ၸၵ်ႉဢၼ်ၼႆႉ မီးၼႂ်းလိၼ်ၸၵ်ႉ ဢၼ်ၼႆႉ တေမႃးသိုဝ်ႉတီႈသၢင်းၵျၢၼ်ႇၼႃႇ မႃးသိုဝ်ႉတီႈသၢင်းၵျၢၼ်ႇ။ ၶေႃႈထီႉၼိုင်ႈ ႁႂ်ႈဝူၼ်ႉဝႃႈ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းဢၸုၼ်းလီ။ ပေႃးႁဝ်းဝူၼ်ႉၸိူင်ႉၼႆတႃႇသေႇ ႁဝ်းၵေႃႈတေပဵၼ်ၵူၼ်းၵၢမ်ႇလီ ၵုသူဝ်ႇလီ ပဵၼ်ၵူၼ်းဢၸုၼ်းလီ ၸိူင်ႉၼႆတႃႇသေႇ ၼႆၶႃႈ။ ၶေႃႈထီႉၼိုင်ႈ ပေႃးႁဝ်းမီးငိုၼ်းၼႂ်းထူင် ႁဝ်းၵေႃႈၸၢႆႇ ပေႃးၸၢႆႇၵႂႃႇၵမ်း တေၶိုၼ်းမီးမႃးၶိုၼ်း။ ႁႂ်ႈႁဝ်းဝူၼ်ႉၸိူင်ႉၼႆ လႄႈ ၸဵၼ်းၸႃးၸိူင်ႉၼႆ မၼ်းတႃႇသေႇ။ ပေႃးႁဝ်းဝူၼ်ႉသမ်ႉသမ်ႉ ဝူၼ်ႉသမ်ႉသမ်ႉ ၸိူင်ႉၼႆ ဢၼ်ၼႂ်းဢွၵ်းဢေႃႁဝ်းၼႆႉ မၼ်းမိူၼ်ၸိူင်ႉယႂ်းၵုင်ႇၵၢဝ်ၼၼ်ႉ ဢၼ်ႁဝ်းဝူၼ်ႉဢၼ်လႂ်ၵေႃႈယဝ်ႉ ဝူၼ်ႉလွင်ႈလႂ်ၵေႃႈယဝ်ႉ ဢၼ်ႁဝ်းဝူၼ်ႉသမ်ႉသမ်ႉ ဝူၼ်ႉမၼ်းယူႇတႃႇသေႇ သမ်ႉသမ်ႉသမ်ႉ ႁဵတ်းသမ်ႉသမ်ႉ လၢတ်ႈသမ်ႉသမ်ႉ ဝူၼ်ႉသမ်ႉသမ်ႉ ဢၼ်ၼၼ်ႉမၼ်းတေမီးႁႅင်းၶိုၼ်ႈမႃး။ ပေႃးမၼ်းမီးႁႅင်းၶိုၼ်ႈမႃး မၼ်းၵေႃႈတေပဵၼ် မိူၼ်ၸိူင်ႉဝႃႈ ထၢတ်ႈၸၼ်လုတ်ႇႁႅင်းဢၼ်ၼိုင်ႈ ယူႇၼႂ်းၵူႈႁူဝ်ၵူၼ်းႁဝ်း။ ၵူၼ်းႁဝ်းၶႃႈၵေႃႈ တေမီးႁႅင်းၸၼ်လုတ်ႇမဵဝ်းၼၼ်ႉ မဵဝ်းဢၼ်ႁဝ်းၶႃႈဝူၼ်ႉမၼ်း ဝူၼ်ႉသမ်ႉသမ်ႉ ဝူၼ်ႉသမ်ႉသမ်ႉၼၼ်ႉ မၼ်းတေပဵၼ်မႃးၼင်ႇႁဝ်းဝူၼ်ႉၼၼ်ႉၶႃႈ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈၶႃႈၼေႃႈ။ ၶေႃႈထီႉသွင် တၢင်းၼိူဝ်ပဵၼ်တူဝ်ယၢင်ႇ တၢင်းလၢင်ႈယိူင်ႈႁဵတ်းၸွမ်း။ ၶေႃႈထီႉသွင်ၼႆႉ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ လူႇၵီးၶွင်း ၵလေးမၵွင်း လူႇၵီးၶွင်း ၵလေးမၵွင်း လူႇၵီးၶွင်း ၵလေးမၵွင်း လူႇၵီးၶွင်း။ ပေႃးႁဝ်းဢၼ်ႁၼ်လုၵ်ႈဢွၼ်ႇပဵၼ်ႁိုဝ်ၼႆ ပေႃႈမႄႈဢွၼ်ႁဵတ်းၸိူင်ႉၼၼ်မႃး။ ပေႃးလုၵ်ႈဢွၼ်ႇႁဵတ်းသင် လုၵ်ႈဢွၼ်ႇပဵၼ်ၸိူင်ႉႁိုဝ်ၼႆ ပေႃႈမႄႈပဵၼ်ၵူၼ်းၸိူင်ႉၼၼ်။ ပေႃးႁဝ်းႁၼ်လုၵ်ႈဢွၼ်ႇပဵၼ်ႁိုဝ်ၵေႃႈ ပေႃႈမႄႈမၼ်းမိူၼ်ၼၼ်။ ပေႃးလုၵ်ႈဢွၼ်ႇႁဵတ်းသင်ၽိတ်းၼႆၼႆႉ ပွင်ႇဝႃႈ ပေႃႈမႄႈမၼ်းယၢမ်ႈႁဵတ်းၸိူင်ႉၼၼ်၊ ပေႃႈမႄႈမၼ်းဢွၼ်ႁဵတ်းၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈပေႃႈမႄႈမၼ်းဢွၼ်ႁဵတ်းၸိူင်ႉၼၼ်လႄႈ လုၵ်ႈမၼ်းႁဵတ်းၸိူင်ႉၼၼ်။ ၵွပ်ႈပိူဝ်ႈပေႃႈမႄႈမၼ်းဢွၼ်ႁဵတ်းမဵဝ်းၼၼ်ႉလႄႈ လုၵ်ႈမၼ်းၵေႃႈႁဵတ်းမဵဝ်းၼၼ်ႉ။ ပိူၼ်ႈဝႃႈ ၵူၼ်းလူင်ပဵၼ်တူဝ်ယၢင်ႇ လုၵ်ႈဢွၼ်ႇတၢင်းတႂ်ႈယိူင်ႈႁဵတ်းၸွမ်း။ သြႃႇမၼ်းႁဵတ်းၸိူင်ႉႁိုဝ် တပႄးမၼ်းၵေႃႈႁဵတ်းၸိူင်ႉၼၼ်။ သြႃႇမၼ်းႁဵတ်းၸိူင်ႉႁိုဝ် သြႃႇမၼ်းႁဵတ်းၸိူင်ႉႁိုဝ် တပႄးမၼ်းၵေႃႈႁဵတ်းၸိူင်ႉၼၼ်။ ဢၼ်ၼႆႉမၼ်းပဵၼ်တူဝ်ယၢင်ႇ ၵူၼ်းပႃႈတႂ်ႈ။ သြႃႇမၼ်းပဵၼ်ၵူၼ်းၸိူင်ႉႁိုဝ် တပႄးမၼ်းၵေႃႈပဵၼ်ၵူၼ်းၸိူင်ႉၼၼ်။ ဢၼ်ၼႆႉၶေႃႈထီႉသွင်။ ၶေႃႈထီႉသၢမ် ႁဵတ်းၵေႃႉၵူၼ်းဢမ်ႇလီ 10 ပီၵေႃႈဢမ်ႇၶိုၼ်ႈယႂ်ႇ။ ႁဵတ်းၵေႃႉၵူၼ်းဢမ်ႇလီ 10 ပီၵေႃႈဢမ်ႇၶိုၼ်ႈယႂ်ႇ။ မၼ်းမိူၼ်ႁိုဝ်ၶႃႈလႃႇၼႆ မိူၼ်ႁဝ်းဢဝ်တူၼ်ႈမႆႉၵႂႃႇၽုၵ်ႇ တီႈၼႂ်းလိၼ်ႁႅင်ႈ လိၼ်သၢႆး လိၼ်မၢၵ်ႇႁိၼ်ၶေႃးၶႄး လိၼ်တီႈဢၼ်ၽႅင်ႉၽႅင်ႉၼၼ်ႉ ႁဝ်းဢဝ်တူၼ်ႈမႆႉဢီႈသင်ၵႂႃႇၽုၵ်ႇ မၼ်းၵေႃႈဢမ်ႇယႂ်ႇလႆႈ တူၼ်ႈမႆႉၼၼ်ႉၵေႃႈဢမ်ႇယႂ်ႇလႆႈ။ ၵွပ်ႈပိူဝ်ႈတီႈၼၼ်ႈပဵၼ်တီႈလိၼ်ၽႅင်ႉ တူၼ်ႈယိူဝ်ႈၵေႃႈဢမ်ႇၵျႃႉ တူၼ်ႈမႆႉၵေႃႈဢမ်ႇၵျႃႉလႆႈ။ ၵွပ်ႈပိူဝ်ႈပဵၼ်တီႈလိၼ်ၽႅင်ႉ ၽုၵ်ႇတူၼ်ႈမႆႉၵေႃႈဢမ်ႇယႂ်ႇလႆႈ တူၼ်ႈယိူဝ်ႈၵေႃႈဢမ်ႇယႂ်ႇလႆႈ။ ၵူၼ်းဢၼ်ႁဵတ်းၵေႃႉၵူၼ်းၵေႃႈမိူၼ်ၵၼ် ပေႃးႁဵတ်းၵေႃႉၵူၼ်းဢမ်ႇလီ ပေႃးႁဵတ်းၵေႃႉၵူၼ်းယွၵ်း ႁဵတ်းၵေႃႉၵူၼ်းၵႅၵ်ႉ ပေႃးႁဵတ်းၵေႃႉၵူၼ်းဢမ်ႇလီ ပႃးၵၼ်ၶီ ႁဵတ်းၵေႃႉၵူၼ်းဢမ်ႇႁူႉ ပႃးၵၼ်လူႉ ႁဵတ်းၵေႃႉၵူၼ်းဢမ်ႇပွင်ႇ ပေႃးႁဵတ်းၵေႃႉၵူၼ်းဢမ်ႇပွင်ႇ ပႃးၵၼ်ယွင်ႇ ႁဵတ်းၵေႃႉၵူၼ်းဢမ်ႇႁၼ် ပႃးၵၼ်တၼ် သဵၼ်ႈတၢင်းပႆၵေႃႈတေတၼ် ႁဵတ်းၵေႃႉၵူၼ်းဢမ်ႇႁူႉ ပႃးၵၼ်လူႉ ႁဵတ်းၵေႃႉၵူၼ်းဢမ်ႇပွင်ႇ ပႃးၵၼ်ယွင်ႇ။ ဢၼ်ႁဝ်းႁဵတ်းၵေႃႉၵူၼ်းၼႆႉ ႁဵတ်းၵေႃႉၵူၼ်းၸိူင်ႉႁိုဝ် ႁဝ်းတေပဵၼ်ၸိူင်ႉၼၼ်။ ပေႃးပိူၼ်ႈထၢမ်ဝႃႈ ထႅင်ႈ 5 ပီတၢင်းၼႃႈၼႆႉ တေမိူၼ်ႁိုဝ်ၶႃႈၼႆ။ ပေႃးပိူၼ်ႈထၢမ်ဝႃႈ တင်ႈတႄႇၼႆႉၵႂႃႇၼႆႉ ထႅင်ႈ 5 ပီတၢင်းၼႃႈၼႆႉ တေပဵၼ်ႁိုဝ်ၶႃႈ တေမိူၼ်ႁိုဝ်ၶႃႈ ပေႃးပိူၼ်ႈထၢမ်ၸိူင်ႉၼႆ ၵေႃႈ ၵူၼ်းဢၼ်ယူႇၸမ်ႁဝ်းၼၼ်ႉ ပဵၼ်ႁိုဝ် ႁဝ်းၵေႃႈပဵၼ်ၼၼ်ၶႃႈ။ ၵူၼ်းဢၼ်ႁဝ်းလႆႈယူႇၸွမ်းၼၼ်ႉ ပဵၼ်ၵူၼ်းၸိူင်ႉႁိုဝ် ႁဝ်းၵေႃႈတေပဵၼ်ၵူၼ်းၸိူင်ႉၼၼ်ၶႃႈ။ ပေႃးဝႃႈ မီးၵူၼ်းထၢမ်ဝႃႈ ထႅင်ႈ 5 ပီတၢင်းၼႃႈၼႆႉ ၶႃႈတေပဵၼ်ႁိုဝ်ၼႆ ယႃႇပေၵႂႃႇတူၺ်းၵႃႈလႂ် တူၺ်းဢၼ်မၼ်းယူႇၸွမ်းၵူႈဝၼ်းၵူႈဝၼ်းၼၼ်ႉၼႃႇ။ တူၺ်းဢၼ်မၼ်းႁဵတ်းၵေႃႉ ၵူႈဝၼ်းၵူႈဝၼ်းၼၼ်ႉၼႃႇ။ ပေႃးဝႃႈႁဵတ်းၵေႃႉၵူၼ်းၸိူင်ႉႁိုဝ် ၵေႃႈတေပဵၼ်ၵူၼ်းၸိူင်ႉၼၼ်၊ ပေႃးယူႇၸမ်ၵူၼ်းၸိူင်ႉႁိုဝ် ၵေႃႈတေပဵၼ်ၵူၼ်းၸိူင်ႉၼၼ်ၶႃႈ။ ထႅင်ႈ 5 ပီတၢင်းၼႃႈ တေမိူၼ်ႁိုဝ်ၶႃႈ။ ဢမ်ႇလူဝ်ႇၵႂႃႇၸူးသလႃႇပေႇတၢင်ႇတူၺ်းၶႃႈၼႃႇ၊ ဢမ်ႇလူဝ်ႇၵႂႃႇၸူးသလႃႇပေႇတၢင်ႇတူၺ်း၊ တူၺ်းဢဝ်ၵူၼ်းဢၼ်ႁဝ်းယူႇၸွမ်းၼၼ်ႉၶႃႈ။ ႁဝ်းယူႇၸွမ်းၵူၼ်းၸိူင်ႉႁိုဝ်ၵေႃႈ ထႅင်ႈ 5 ပီ ႁဝ်းၵေႃႈမိူၼ်ၼၼ်ၶႃႈ၊ ထႅင်ႈ 5 ပီ ထႅင်ႈ 10 ပီ ႁဝ်းၵေႃႈမိူၼ်ၼၼ်ၶႃႈ။ ႁဝ်းယူႇၸွမ်းၵူၼ်းၸိူင်ႉႁိုဝ် ႁဝ်းတေပဵၼ်ၸိူင်ႉၼၼ်၊ ႁဝ်းယူႇၸွမ်းၵူၼ်းမဵဝ်းလႂ် ႁဝ်းတေပဵၼ်ၸိူင်ႉၼၼ်ၼႃႇ။ ႁဝ်းယူႇၸွမ်းၵူၼ်းမဵဝ်းလႂ်ၵေႃႈ ႁဝ်းတေပဵၼ်ၵူၼ်းၸိူင်ႉၼၼ်ၶႃႈ။ ႁဝ်းယူႇၸွမ်းၵူၼ်းၸိူင်ႉႁိုဝ် ႁဝ်းတေပဵၼ်ၸိူင်ႉၼၼ်ၶႃႈ။ ထႅင်ႈ 5 ပီ ထႅင်ႈ 10 ပီ တူၺ်းဢဝ်ၵူၼ်းဢၼ်ႁဝ်းယူႇၸွမ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈလိူၵ်ႈယူႇၸွမ်းၵူၼ်းမီးတၢင်းႁူႉ ၵူၼ်းဢၼ်ပၼ်တၢင်းႁူႉႁဝ်း။ မိူဝ်ႈႁဝ်းယူႇႁူင်းႁဵၼ်း မိူဝ်ႈႁဝ်းပဵၼ်လုၵ်ႈၵျွင်းၼၼ်ႉ ပိူၼ်ႈသွၼ် ဢၼုၵ်ႈ ဢပွင်း ဢမျွၵ်ႉ ဢၸႃ ဢၼ်ၼၼ်ႉပိူၼ်ႈသွၼ်ႁဝ်း။ ဢၼုၵ်ႈ ဝႃႈပွင်ႇဝႃႈထွၼ်၊ ဢမျွၵ်ႉ ပွင်ႇဝႃႈၵုၼ်း၊ ဢၸႃ ပွင်ႇဝႃႈၵိၼ်၊ ဢပွင်း ပွင်ႇဝႃႈလေႃးၼႃႇ။ ပေႃးႁဝ်းႁဵတ်းၵေႃႉၵူၼ်း ဢၼ်ပဵၼ်ၵူၼ်းယွၵ်းၵူၼ်းၵႅၵ်ႉၼၼ်ႉ ပွင်ႇဝႃႈ ႁဵတ်းၵေႃႉၵူၼ်းထွၼ် ႁဵတ်းၵေႃႉၵူၼ်းၼုၵ်ႈၼႃႇ။ မၼ်းတေထွၼ် မၼ်းတေၼုၵ်ႈ ၼုၵ်ႈႁႂ်ႈႁဝ်းလူင်းတႅမ်ႇၵႂႃႇတိၵ်းတိၵ်းဢႃႈ။ မၼ်းတေထွၼ်ပႅတ်ႈၵႃႈၶၼ်ႁဝ်း ထွၼ်ပႅတ်ႈၼမ်ႉၵတ်ႉႁဝ်း ထွၼ်ပႅတ်ႈဢၼ်လီႁဝ်းၼႆႉ ထွၼ်ၵူႈဝၼ်းၶႃႈ။ ပေႃးႁဝ်းႁဵတ်းၵေႃႉၵူၼ်းဢၼ်ဢမ်ႇလီ ၵူၼ်းယွၵ်းၵူၼ်းၵႅၵ်ႉၼႆႉ ပိူၼ်ႈႁွင်ႉဝႃႈ ဢၼ်မၢႆထွၼ် ဢၼ်ဢၼုၵ်ႈၼၼ်ႉၼႃႇ။ ဢၼုၵ်ႈၼႆႉ ပွင်ႇဝႃႈထွၼ်ၼႃႇ။ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၼႆ လူဝ်ႇလႆႈႁဵတ်းၵေႃႉၵူၼ်းမၢႆလေႃးၼႃႇ။ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် လူဝ်ႇလႆႈႁဵတ်းၵေႃႉၵူၼ်းမၢႆလေႃး။ မၢႆလေႃးၼႆႉ ၵႂၢမ်းမၢၼ်ႈဝႃႈ ဢပွင်းၼႃႇ။ ၼိုင်ႈတင်းသွင်ပွင်းၵၼ်လႆႈသၢမ်၊ သၢမ်တင်းသွင်ပွင်းၵၼ်လႆႈႁႃႈ၊ ႁႃႈတင်းသီႇပွင်းၵၼ်လႆႈၵဝ်ႈ၊ ၼႆႉပိူၼ်ႈႁွင်ႉမၢႆလေႃးၼႃႇ။ ပေႃးႁဵတ်းၵေႃႉၵူၼ်းမၢႆလေႃး ႁဝ်းတေၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈဝႃႈ ၵူၼ်းမၢင်ၵေႃႉၼႆႉ ႁႃတၢင်းႁူႉၵူႈဝၼ်း ၶတ်းၸႂ်လဵပ်ႈႁဵၼ်းၵူႈဝၼ်း ႁဵၼ်းႁူႉၵူႈဝၼ်း။ ၵူၼ်းၸိူဝ်းၼႆႉၼႆႉ သမ်ႉပေႃးဝႃႈ ပဵၼ်ၵူၼ်းထဝ်ႈၵေႃႈ တၢင်းႁူႉၶဝ် တူဝ်းတွၼ်းၵူႈဝၼ်း။ သမ်ႉပေႃးဝႃႈ ၶဝ်ပဵၼ်ၵူၼ်းဢသၢၵ်ႈယႂ်ႇၵေႃႈ တၢင်းႁူႉၶဝ်ၼၼ်ႉ လႅၵ်ႈလၢႆႈ ၶိုတ်းၵၢပ်ႈၶိုတ်းပၢၼ်ယူႇၵူႈဝၼ်း။ ဢမ်ႇဝႃႈၵူၼ်းၼုမ်ႇ ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး ဢမ်ႇဝႃႈရႁၢၼ်းသင်ႇၶႃႇ ဢမ်ႇဝႃႈၵူၼ်းႁိူၼ်းထမ်ႇမတႃႇ ဢမ်ႇဝႃႈၵူၼ်းသိုၵ်းၵူၼ်းသိူဝ် မိူၼ်ၵၼ်ၶႃႈ။ ၵူၼ်းၸိူဝ်းလႂ်ၶႃႈ ဢၼ်ႁဵတ်းၵေႃႉႁႄႉလႄႈၶိုၼ်ႈယႂ်ႇၼႆႉ ပဵၼ်ၵူၼ်းၸိူဝ်းဢၼ်မၢႆလေႃးၶႃႈ။ ၵူၼ်းၸိူဝ်းမၢႆလေႃး ၵူၼ်းမၢႆလေႃး သမ်ႉပဵၼ်ၵူၼ်းၸိူင်ႉႁိုဝ်ၼႆ ၵူၼ်းဢၼ်ႁႃတၢင်းႁူႉၵူႈဝၼ်း ၵူၼ်းဢၼ်လၢတ်ႈလွင်ႈလီၵူႈဝၼ်း ၵူၼ်းဢၼ်ဝူၼ်ႉလွင်ႈလီၵူႈဝၼ်း ၵူၼ်းဢၼ်ႁဵတ်းလွင်ႈလီၵူႈဝၼ်း ၵူၼ်းဢၼ်ဢၢၼ်ႇလိၵ်ႈၵူႈဝၼ်း ၵူၼ်းဢၼ်ႁႃတၢင်းႁူႉၵူႈဝၼ်းၼၼ်ႉၶႃႈ ၵူၼ်းမၢႆလေႃး။ ပေႃးႁဝ်းဢုပ်ႇသင် ၶဝ်ၵေႃႈၸီႉၼႄသဵၼ်ႈတၢင်းမၢၼ်ႇမႅၼ်ႈ ၸီႉၼႄသဵၼ်ႈတၢင်းၸိုဝ်ႈၸႂ်ႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်လႆႈ ပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈပၼ်ႁဝ်းလႆႈ ၸွႆႈလိူဝ်ႁဝ်းလႆႈ ပၼ်ႁႅင်းၸႂ်ႁဝ်းလႆႈ ၸီႉၼႄသၢႆလႅင်းပိင်ႇၺႃႇပၼ်ႁဝ်းလႆႈ ၼၼ်ႉၼႃႇ ပိူၼ်ႈႁွင်ႉၵူၼ်းမၢႆလေႃး။ ၸင်ႇဝႃႈ ပေႃးႁဝ်းၶႃႈၼွၼ်းၽၼ်ၼႆႉ ယႃႇပေလၢတ်ႈၽႂ်။ ပေႃးႁဝ်းၶႃႈၼွၼ်းၽၼ်ၼႆႉ ယႃႇပေလၢတ်ႈၽႂ်။ ၵွပ်ႈပိူဝ်ႈဝႃႈ သူပ်းၵိၼ်ၽိတ်ႉၵိၼ်ၵိူဝ်။ သင်ဝႃႈႁဝ်းၼွၼ်းၽၼ်ႁၼ်လႄႈ ႁဝ်းၵႂႃႇလၢတ်ႈၺႃး ၵူၼ်းဢမ်ႇႁူႉသင်ၼႃႇ ၵူၼ်းတီႈဢမ်ႇမီးတၢင်းႁူႉၼႆႉ ပေႃးႁဝ်းၵႂႃႇလၢတ်ႈလွင်ႈၽၼ်ႁဝ်းၼၼ်ႉ ၶဝ်တေဝႃႈ ဢလူဝ်း ပေႃးပဵၼ်ၼၼ်တႄႉ ၸူဝ်ႈမႂ်းပိူဝ်ႉဢိူဝ်ႈ ၸူဝ်ႈမႂ်းဢူၼ်ႈဢိူဝ်ႈ ဢၢပ်ႇၼမ်ႉၶွၼ်ႁႄလႄႈ လူဝ်ႇတႆႈတဵၼ်းၸူဝ်ႈဢိူဝ်ႈ သုၵ်ႈႁူဝ်တႆႈတဵၼ်းဢိူဝ်ႈၼႆ။ ပေႃးလိူဝ်ႁဝ်းၼွၼ်းၽၼ်ဢမ်ႇလီ မၼ်းသမ်ႉလၢတ်ႈႁႂ်ႈႁဝ်းသဵင်ႈငိုၼ်းထႅင်ႈ လၢတ်ႈႁႂ်ႈၸႂ်ဢမ်ႇလီထႅင်ႈၼႃႇ လၢတ်ႈႁႂ်ႈၸႂ်ဢမ်ႇလီထႅင်ႈ။ ၵူၺ်းၵႃႈ ပေႃးပဵၼ်ၵူၼ်းဢၼ်မီးတၢင်းႁူႉ ပေႃးပဵၼ်ၵူၼ်းမၢႆလေႃးၼႆႉ ပေႃးႁဝ်းၼွၼ်းၽၼ်ဢမ်ႇလီ ပေႃးႁဝ်းၵႂႃႇလၢတ်ႈၼႄၶဝ် ၶဝ်တေဝႃႈ ဢိူဝ်ႈ ၸိူင်ႉၼႆၼႆႉ ၼႂ်းၵႃႈၼႃႈၼႆႉ တေပဵၼ်သထေးၼၼ်ႉ၊ ၼႂ်းၵႃႈၼႃႈၼႆႉ တေယူႇလီၵိၼ်ဝၢၼ်ၼၼ်ႉ၊ ဢူဝ်ႈ ၼႂ်းၵႃႈၼႃႈၼႆႉ ၼႃႈၵၢၼ်တေၶႅမ်ႉဢိူဝ်ႈ တေၶိုၼ်ႈယႂ်ႇမႂ်ႇသုင်ဢိူဝ်ႈၼႆ။ မၼ်းပဵၼ်မၵ်ႉၵထ မင်ႇၵထ ၵႂၢမ်းလီ။ ၵူၺ်းၵႃႈ ပေႃးၼွၼ်းၽၼ်ၼႆႉ ယႃႇပေလၢတ်ႈၼၼ်ႉၼႃႇ လီႁႂ်ႈပိူၼ်ႈ ယႃႇပေလၢတ်ႈၼႄပိူၼ်ႈ။ ၵွပ်ႈပိူဝ်ႈဝႃႈ ၽၼ်ၼႆႉၼႃႇ မၼ်းပဵၼ် ၽီၶဝ် ၶုၼ်ၽီၶဝ် လၢတ်ႈၼႄႁဝ်းဝႃႈ တၢင်းၼႃႈတေပဵၼ်ၼၼ်ပဵၼ်ၼႆၼႆႉ မၢင်ပွၵ်ႈ ႁဝ်းဢမ်ႇပႆႇၸဵၼ်းၸႃးပွင်ႇၵေႃႈယဝ်ႉ ႁႂ်ႈၼင်ႈသမႃႇထိ ႁႂ်ႈၼင်ႈသမႃႇထိဢဝ်။ ပေႃးႁဝ်းၼင်ႈသမႃႇထိ ႁဝ်းတေဝူၼ်ႉတီႈပွင်ႇလႆႈႁင်းၵူၺ်းႁဝ်းၼႃႇ။ ယႃႇပေလၢတ်ႈၼႄပိူၼ်ႈၼၼ်ႉၼႃႇ လီတီႈသုတ်း လီႁႂ်ႈပိူၼ်ႈ။ ပေႃးႁဝ်းလၢတ်ႈၼႄပိူၼ်ႈ ပေႃးၺႃးၵေႃႉမီးတၢင်းႁူႉတႄႉ ႁဝ်းၵေႃႈ ႁႅင်းၸႂ်ႁဝ်းတေလီယူႇ။ ပေႃးၺႃးၵူၼ်းဢမ်ႇမီးတၢင်းႁူႉၼႆ တေႁဵတ်းႁႂ်ႈ ပွၵ်ႈသွင်လဵင်ႉ။ ပေႃးၵူၼ်းတေႃႇၽၢႆႉၼႆႉ ပေႃးဝႃႈသွင်လဵင်ႉၼႆႉ ပိူၼ်ႈႁွင်ႉဝႃႈ တပိူဝ်ႉသူၺ်ႇၼႃႇ။ ပေႃးလႆႈသူၺ်ႇၼိုင်ႈ သူၺ်ႇသွင်ထႅင်ႈ တပိူဝ်ႉသူၺ်ႇ။ ပေႃးၵႂၢမ်းတႆးၵေႃႈဝႃႈ ပေႃးလိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပုင်ႈ၊ ပၢႆသိူဝ်လိူဝ်တူၵ်းၸၢၼ်း သမ်ႉၺႃးမႆႉၵၢၼ်းၸွမ်းပုင်ႈထႅင်ႈ၊ ပေႃးလိူဝ်ၸဵပ်း သမ်ႉၸဵပ်းထႅင်ႈၼႃႇ။ ပေႃးၵႂၢမ်းတႆးၵေႃႈဝႃႈၼၼ်ၼႃႇ။ ၵမ်းၼႆႉ ၶေႃႈထီႉသီႇၶႃႈ၊ ၶေႃႈထီႉသီႇ ၶေႃႈထီႉသီႇၼႆႉဝႃႈ ၵူၼ်းဢၼ်ႁဵတ်းၵၢၼ်ၼႆႉ ဢမ်ႇဝႃႈႁဵတ်းၵၢၼ်လွင်ႈလႂ် ဢမ်ႇဝႃႈႁဵတ်းၵၢၼ်မဵဝ်းလႂ် မၼ်းယူႇတီႈႁူဝ်ၸႂ်ၶႃႈ။ ဢမ်ႇဝႃႈႁဵတ်းၵၢၼ်လွင်ႈလႂ် ဢမ်ႇဝႃႈႁဵတ်းၵၢၼ်မဵဝ်းလႂ် မၼ်းယူႇတီႈႁူဝ်ၸႂ်။ ႁူဝ်ၸႂ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ တီႈၼႂ်းမိူင်းႁူမ်ႈတုမ်ၼႃႇ ၼႂ်းမိူင်းမၢၼ်ႈ ၶဝ်ယုၵ်ႉၼိဝ်ႉမိုဝ်းသၢမ်ၼိဝ်ႉ ၶဝ်ဢဝ်မိုဝ်းသၢမ်ၼိဝ်ႉၶဝ်ႁေလႄႈ ၸႂ်ႉပိင်ႇၺႃႇ ၸႂ်ႉႁူဝ်ၸႂ် တေႃႇသူႈမၢၵ်ႇၵွင်ႈတွင်းၼႃႇ လႆႈ 2 လိူၼ်ယဝ်ႉ ၶဝ်ယင်းဢမ်ႇၵၢၼ်ႉ ၶဝ်ယင်းဢမ်ႇၵၢၼ်ႉၶႃႈ။ ၶဝ်ဢမ်ႇၵၢၼ်ႉ ၶဝ်ဢမ်ႇမီးဝၼ်းၵၢၼ်ႉၼႃႇ ၶဝ်တိုၼ်းဢမ်ႇမီးဝၼ်းၵၢၼ်ႉ။ ၶဝ်တေပဵၼ်ၽူႈဢွင်ႇပေႉ တႄႉတႄႉဢမ်ႇႁၢင်ႉ ၶဝ်တိုၼ်းပဵၼ်ၽူႈဢွင်ႇပေႉ တႄႉတႄႉဢမ်ႇႁၢင်ႉ။ ၵွပ်ႈပိူဝ်ႈဝႃႈ ၶဝ်လၢတ်ႈဝႃႈ ပေႃးႁဝ်းတေႃႇသူႈႁေလႄႈတၢႆတႄႉ ႁဝ်းၸူမ်းၼႃႇ ႁဝ်းတၢႆပွၵ်ႈလဵဝ်ၵူၺ်း ႁဝ်းပူၼ်ႉတုၵ်ႉၶယဝ်ႉ။ ပေႃးႁဝ်းဢမ်ႇတေႃႇသူႈ ႁဝ်းတေလႆႈပဵၼ်ၶႃႈလိပ်းမၼ်းၵႂႃႇ တေႃႇၸူဝ်ႈဢသၢၵ်ႈႁဝ်း ဝႃႈၸိူင်ႉၼၼ်ၼႃႇ။ ပေႃးႁဝ်းဢမ်ႇတေႃႇသူႈၼႆ ႁဝ်းတေလႆႈပဵၼ်ၶႃႈလိပ်းမၼ်း တေႃႇၸူဝ်ႈဢသၢၵ်ႈ တေႃႇထိုင်ပၢၼ်လုၵ်ႈပၢၼ်လၢၼ် ႁဝ်းတေတုၵ်ႉၶၼႆႉ။ ပေႃးႁဝ်းတေႃႇသူႈႁေလႄႈ ႁဝ်းတၢႆၵႂႃႇၼႆ ႁဝ်းၸူမ်းၼႃႇ ၵွပ်ႈပိူဝ်ႈႁဝ်းလႆႈတေႃႇသူႈႁေတၢႆ ပုၼ်ႈၽွၼ်းႁဝ်းတဵမ်ထူၼ်ႈ။ သင်ဝႃႈႁဝ်းတေႃႇသူႈႁေလႄႈ ၾႆးမႆႈမိူင်းႁဝ်း မႆႈတင်းမူတ်းၵေႃႈယဝ်ႉ ႁိူၼ်းၵူႈလင်မႆႈမူတ်း ပမ်ႉၼမ်ႉမၼ်းၵေႃႈမႆႈမူတ်း လၢၼ်ႉၵေႃႈမႆႈမူတ်း ၵၢတ်ႇၵေႃႈမႆႈမူတ်း ႁဝ်းၵေႃႈပေႃးၸႂ်ယူႇ။ ပေႃးဝႃႈၾႆးမႆႈၵႂႃႇၼၼ်ႉ ထႅင်ႈ 5 ပီ ႁဝ်းၵေႃႈၶိုၼ်းႁဵတ်းၶိုၼ်းလႆႈယဝ်ႉ။ ဝၢၼ်ႈမိူင်းႁဝ်း ၾႆးမႆႈတင်းမူတ်း ႁိူၼ်းၵိုတ်းႁေလင် ႁဝ်းၵေႃႈပေႃးၸႂ်ယဝ်ႉ။ ၵွပ်ႈပိူဝ်ႈဝႃႈ ထႅင်ႈ 5 ပီ ႁဝ်းၵေႃႈႁဵတ်းလႆႈထႅင်ႈႁိူၼ်းႁဝ်း၊ ၵၢတ်ႇႁဝ်းၵေႃႈ ထႅင်ႈ 5 ပီ ႁဝ်းၵေႃႈႁဵတ်းလႆႈ၊ ၵျွင်းႁဝ်း ထႅင်ႈ 5 ပီ ႁဝ်းၵေႃႈၶိုၼ်းႁဵတ်းလႆႈ၊ ဝၢၼ်ႈမိူင်းႁဝ်း ထႅင်ႈ 5 ပီ ႁဝ်းၵေႃႈၶိုၼ်းႁဵတ်းလႆႈၵူႈမဵဝ်းၼႃႇ။ ၼႆႉၵႂၢမ်းၶဝ်လၢတ်ႈၶႃႈၼႆႉ။ ပေႃးႁဝ်းတေႃႇသူႈ ၾႆးမႆႈမိူင်းၼႆႉ ၾႆးမႆႈၵႃႈလႂ်မႆႈဢႃႉ ႁဝ်းဢမ်ႇသိူဝ်းလၢႆႁႂ်ႈမဵဝ်း ၵွပ်ႈပိူဝ်ႈႁဝ်းတေသူႈ တွၼ်ႈတႃႇဢွင်ႇပေႉ။ သမ်ႉပေႃးဝႃႈ ၾႆးမႆႈမိူဝ်ႈၼႆႉ ထႅင်ႈ 5 ပီ ႁဝ်းၶိုၼ်းႁဵတ်းၶိုၼ်းလႆႈဢႃႉ။ ထႅင်ႈ 5 ပီ ၽြႃးၵေႃႈ ႁဝ်းၶိုၼ်းႁဵတ်းၶိုၼ်းလႆႈ၊ ၵျွင်းၵေႃႈႁဵတ်းၶိုၼ်းလႆႈ၊ ၵၢတ်ႇႁဝ်းၵေႃႈႁဵတ်းၶိုၼ်းလႆႈ၊ မိူင်းႁဝ်းၵေႃႈၶိုၼ်းႁဵတ်းၶိုၼ်းလႆႈ၊ ႁိူၼ်းႁဝ်းၵေႃႈၶိုၼ်းႁဵတ်းၶိုၼ်းလႆႈ။ လွင်ႈလူႉသုမ်းၼၼ်ႉ ၶႂ်ႈသုမ်းဢီႈသင်သုမ်းဢႃႉၼႃႇ၊ ထႅင်ႈ 5 ပီ ႁဝ်းၶိုၼ်းႁဵတ်းလႆႈ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇလႆႈဢွင်ႇပေႉ ၵူၼ်းဢၼ်ၼိၵ်ႈၸၢၵ်ႈႁဝ်း ပေႉၵိၼ်ႁဝ်းၼၼ်ႉၵူၺ်းၼႃႇ။ ၽႅၵ်ႇၶေႃႈၵႂၢမ်းၶဝ် ၶႃႈႁဝ်းၵေႃႈ ဢဝ်ၵုင်ႇဢဝ်မုၼ် ယုၵ်ႉယွင်ႈၶဝ်တႄႉတႄႉ။ ၶဝ်ဢဝ်ၼိဝ်ႉမိုဝ်းသၢမ်ၼိဝ်ႉ တေႃႇသူႈတိုၵ်းတေႃး လႆႈဢွင်ႇပေႉၶႃႈ။ ၶႃႈၵေႃႈၸွႆႈ ၶႃႈၵေႃႈၵေႃႉၼိုင်ႈၸွႆႈၶႃႈၸဝ်ႈ ႁႂ်ႈလႆႈဢွင်ႇပေႉ ႁႂ်ႈၵူၼ်းဢၼ်ယိပ်းမိုဝ်းသၢမ်ၼိဝ်ႉၼႆႉ ပဵၼ်ၽၢႆႇဢွင်ႇပေႉ ၵူၼ်းမိူၵ်ႈၵူၼ်းလိူင်ႇတင်းသဵင်ႈ။ ၵမ်းၼႆႉ မၼ်းယူႇတီႈႁူဝ်ၸႂ်။ ႁူဝ်ၸႂ်ၼႆႉ ပေႃးႁူဝ်ၸႂ်ႁဝ်း ဢမ်ႇယွမ်းၵၢၼ်ႉ သူႈလႆႈတႃႇသေႇ။ ႁူဝ်ၸႂ်ႁဝ်း ၵႅၼ်ႇၶႅင် ႁူဝ်ၸႂ်ႁဝ်းမီးႁႅင်း။ ပေႃးႁူဝ်ၸႂ်ႁဝ်းမီးႁႅင်းၼႆႉ ဢွၵ်းဢေႃႁဝ်းၵေႃႈ တေႁဵတ်းၵၢၼ်ဢႃႉ။ ႁူဝ်ၸႂ်မီးႁႅင်း ဢွၵ်းဢေႃၵေႃႈႁဵတ်းၵၢၼ်။ ပေႃးဢွၵ်းဢေႃႁဵတ်းၵၢၼ်ၼႆႉ မီးပိင်ႇၺႃႇ ႁဝ်းတေၸႂ်ႉပိင်ႇၺႃႇ ႁႂ်ႈပေႉမၼ်း ႁႂ်ႈပေႉၵူၼ်းဢမ်ႇလီ။ ဢဝ်လွင်ႈလီ ပေႉလွင်ႈဢမ်ႇလီ၊ ဢဝ်ဢၼ်တြႃးမၢၼ်ႇမႅၼ်ႈ ဢွင်ႇပေႉ ဢၼ်ဢမ်ႇတြႃး။ ထမ်ႇမ ၸၼ ဢထမ်ႇ၊ ထမ်ႇမ ၸၼ ဢထမ်ႇ၊ ထမ်ႇမ ၸၼ ဢထမ်ႇ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈသွၼ်ဝႆႉဝႃႈ ၽူႈႁဵတ်းၸွမ်းတြႃး တိုၼ်းပဵၼ်ၽူႈဢွင်ႇပေႉ ၽၢႆႇဢၼ်ဢမ်ႇတြႃးၼၼ်ႉတႃႇသေႇယဝ်ႉ။ ၽၢႆႇလႂ်ႁဵတ်းၸွမ်းတြႃး ၽၢႆႇၼၼ်ႉပဵၼ်ၽူႈဢွင်ႇပေႉ ဢၼ်ဢမ်ႇတြႃးတႃႇသေႇယဝ်ႉၼႃႇ။ ၽူႈလႂ်ႁဵတ်းၸွမ်းတြႃး တေပဵၼ်ၽူႈဢွင်ႇပေႉ ၽၢႆႇဢၼ်ဢမ်ႇတြႃးၼၼ်ႉယဝ်ႉ။ ထႃႇဝရၽြႃးၵေႃႈ သွၼ်ၸိူင်ႉၼႆၶႃႈ။ ထႃႇဝရၽြႃး ၽြႃးၶရိတ်ႉ ၽြႃးယေႇသုၵေႃႈ သွၼ်ဝႃႈ ၽူႈႁဵတ်းၸွမ်းတြႃး ထႃႇဝရၽြႃးၸွႆႈ ပဵၼ်ၽူႈဢွင်ႇပေႉတႃႇသေႇၼႃႇၶႃႈ။ ၶေႃႈထီႉႁႃႈ ၶေႃႈထီႉႁႃႈၼႆႉ ယႃႇပေၶူဝ်ၼႃႇ ယႃႇပေၶူဝ် ၼႂ်းၵႄႈၼမ်ႉတႃ ယႃႇပေၶူဝ် ၼိူဝ်ၶၢပ်ႈၼမ်ႉတႃ ယႃႇပေၶူဝ်ၼိူဝ်ၶၢပ်ႈၼမ်ႉတႃၼႆႉ ဢထိပ်ႉပႄႇပွင်ႇဝႃႈ ႁဝ်းၼႆႉၶူဝ်ငၢၵ်ႈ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  ပိူၼ်ႈၼႆႉ ယွၼ်ႉတၢင်းႁဵတ်းႁဝ်းသေလႄႈ လႆႈတၢႆၵႂႃႇ လႆႈႁႆႈ လႆႈႁွင်ႉ လႆႈၸဵပ်းၸႂ်ၼႃႇ။ ႁဝ်းသမ်ႉၶူဝ်ငၢၵ်ႈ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 ၼႆႉ ယႃႇပေႁဵတ်းလႃးလႃး။ ပေႃးၸဝ်ႈၵဝ်ႇ ႁၼ်ပိူၼ်ႈတၢႆ ႁၼ်ပိူၼ်ႈလူႉ ႁၼ်ပိူၼ်ႈၸဵပ်း လႄႈ ၶူဝ်ငၢၵ်ႈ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 ၼႆႉ ယႃႇပေႁဵတ်းၸိူင်ႉၼၼ်ၼႃႇ။ ယွၼ်ႉၸဝ်ႈၵဝ်ႇၶူဝ်လႆႈ ငၢၵ်ႈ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 ၼႆႉ ၵူၼ်းၵေႃႉၼၼ်ႉၼႆႉ လႆႈႁႆႈ လႆႈၸဵပ်း လႆႈတၢႆၼႆႉ ယႃႇႁႂ်ႈပဵၼ်ၼႃႇ။ ၶေႃႈထီႉႁူၵ်း ၵူၼ်းဢၼ်ဢွင်ႇမၢၼ်ၼႆႉ ပဵၼ်ၵူၼ်းမေႃႁွမ်။ ၽူႈဢွင်ႇမၢၼ် ပဵၼ်ၽူႈမေႃႁွမ်။ ၵူၼ်းဢၼ်လႅၼ်ႈၶႄႉပိူၼ်ႈၼၼ်ႉ ၵူၼ်းဢၼ်ပိတ်ႉပူဝ်ႇလုင်းၸိူဝ်းၼၼ်ႉ ၶဝ်ႁွမ်ႁႅင်းဝႆႉ ပုၼ်ႈတႃႇ မိူဝ်ႈမီးပူဝ်ႇလုင်းမႃးလႄႈ တေပိတ်ႉႁႂ်ႈၶဝ်ၵူဝ်ၵမ်းလဵဝ်ၼၼ်ႉ ၼႆႉပိူၼ်ႈႁွင်ႉဝႃႈ ၵူၼ်းမေႃႁွမ်ႁႅင်း။ ၵူၼ်းလႅၼ်ႈၶႄႉၵၼ်ၵေႃႈယဝ်ႉ မၼ်းႁွမ်ႁႅင်းဝႆႉ မၼ်းလူဝ်ႇလႆႈလႅၼ်ႈ ႁႂ်ႈမၼ်းၵႂႃႇထိုင် ဢွၼ်တၢင်းပိူၼ်ႈ။ ဢၼ်ၼၼ်ႉပဵၼ်ၵူၼ်းလႅၼ်ႈသေလႆႈဢွင်ႇပေႉ။ ၵွပ်ႈဝႃႈ လွင်ႈဢွင်ႇပေႉ ႁဝ်းတေပဵၼ်ၽူႈဢွင်ႇပေႉလႆႈ ႁဝ်းလူဝ်ႇမေႃႁွမ်ႁႅင်း။ ၵူၼ်းသိုၵ်း မီးသိုၵ်းပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉ ၵူၼ်းၵေႃႉဢၼ်ၶႂ်ႈဢွင်ႇပေႉၼိူဝ်ပိူၼ်ႈၼၼ်ႉ ယႃႇပေၽိုင်ႈသိုၵ်းလႃးလႃး။ သိုၵ်းၼႆႉ ဢမ်ႇၸႂ်ႈတႃႇၽိုင်ႈၼႃႇ၊ သိုၵ်းၼႆႉ ဢမ်ႇၸႂ်ႈတႃႇၽိုင်ႈ၊ ပဵၼ်တႃႇသုင်းတိုဝ်း ႁႂ်ႈမီးၽွၼ်းလီ ပုၼ်ႈၸိူဝ်ႉၸၢတ်ႈဝၢၼ်ႈမိူင်း ပုၼ်ႈၽႅၼ်ႇလိၼ် လႄႈ ၸိူဝ်ႉၶိူဝ်းၸဝ်ႈၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ် ဢဵၼ်ႁႅင်းမီးဝႆႉ ဢမ်ႇၸႂ်ႈတႃႇဢူတ်ႇ ဢမ်ႇၸႂ်ႈတႃႇၽိုင်ႈ ဢမ်ႇၸႂ်ႈတႃႇသမ်ႇတႃႇၵျွႃး၊ မၼ်းပဵၼ်ဝႆႉပုၼ်ႈတႃႇၸႂ်ႉတိုဝ်း ႁႂ်ႈပဵၼ်ၽွၼ်းလီ တႃႇၽႅၼ်ႇလိၼ် ၸိူဝ်ႉၸၢတ်ႈဝၢၼ်ႈမိူင်း လႄႈ ၸိူဝ်ႉၶိူဝ်းတူဝ်ၵဝ်ႇၵူၺ်း။ ၵူၼ်းမီးငိုၼ်းၵေႃႈမိူၼ်ၵၼ်၊ ၵူၼ်းမီးငိုၼ်း ပေႃးၽိုင်ႈၼႃႇ ဢမ်ႇမီးၽွၼ်းလီ၊ ပေႃးမီးငိုၼ်းသေလႄႈၽိုင်ႈ ဢမ်ႇမီးၽွၼ်းလီ။ ပေႃးမီးငိုၼ်း လူဝ်ႇၸႂ်ႉတိုဝ်း ႁႂ်ႈၵိူတ်ႇၽွၼ်းလီ၊ ပေႃးမီးငိုၼ်း လူဝ်ႇၸႂ်ႉတိုဝ်း ႁႂ်ႈပဵၼ်ၽွၼ်းလီ ၼႃႇၶႃႈ။ ပိူၼ်ႈဝႃႈ မီးသင်ၵေႃႈယဝ်ႉ ဢမ်ႇၸႂ်ႈတႃႇၽိုင်ႈၼႃႇ၊ မၼ်းပဵၼ်ပုၼ်ႈတႃႇသုင်းတိုဝ်း ႁႂ်ႈလႆႈၽွၼ်းလီ ႁႂ်ႈၵိူတ်ႇၽွၼ်းလီမႃးၼၼ်ႉၵူၺ်း။ ၶေႃႈထီႉၸဵတ်း ၶေႃႈထီႉၸဵတ်း ပိၵ်ႉၽၵ်းတူပေႃႉမႅဝ်း။ ၶေႃႈထီႉၸဵတ်းၼႆႉ ပိၵ်ႉၽၵ်းတူပေႃႉမႅဝ်း။ ၵႂၢမ်းၵူၼ်းၵူႈပွၵ်ႈလၢတ်ႈဝႃႈ ပိၵ်ႉၽၵ်းတူပေႃႉမႅဝ်း။ မႅဝ်းၼႆႉ ပေႃးပိၵ်ႉၽၵ်းတူႁႂ်ႈပေႃႉၼႆႉ ၵႂႃႇတၢင်းလႂ်ၵေႃႈ မၼ်းဢမ်ႇလွတ်ႈ၊ မၼ်းၵေႃႈလႆႈၶၢမ်ႇပေႃႉ။ ႁဝ်းပေႃႉႁႂ်ႈႁိုဝ်ၵေႃႈ ပိူၼ်ႈဢမ်ႇႁၼ်။ ဢၼ်ၼႆႉၼႆႉ ၶေႃႈၵႂၢမ်းဢၼ်ၼႆႉၼၼ်ႉ မၼ်းမိူၼ်ၸိူင်ႉၼင်ႇ ဝၼ်းမိူဝ်ႈၼႆႉ မိူဝ်ႈဝႃးဝၼ်းထီႉ 18 19 20 21 မိူဝ်ႈၼႆႉ 21 21 22 ႁေလႄႈ မၢၼ်ႈၶဝ်ၼႆႉ တတ်း ဢိၼ်ႇထႃႇၼႅတ်ႉ တူၺ်းယူႇထုပ်ႉၵေႃႈဢမ်ႇလႆႈ တူၺ်းၾဵတ်ႉပုၵ်ႉၵေႃႈဢမ်ႇလႆႈၼႃႇ။ ဢမ်ႇၶႂ်ႈပၼ်ပိူၼ်ႈႁၼ် ဢၼ်ၶဝ်ႁဵတ်း ဢမ်ႇၶႂ်ႈပၼ်ပိူၼ်ႈႁူႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ပိၵ်ႉမိူင်းႁႂ်ႈလႆႈ ပေႃႉၵူၼ်းမိူင်း ၶဝ်ပိၵ်ႉမိူင်းႁႂ်ႈလႆႈ ၼိၵ်ႈၸၢၵ်ႈၵူၼ်းမိူင်း ၶဝ်ပိၵ်ႉမိူင်းသေလႄႈ ၶႃႈႁႅမ်ၵူၼ်းမိူင်း ၼိၵ်ႈၸၢၵ်ႈၵူၼ်းမိူင်း ပေႉၵိၼ်ၵူၼ်းမိူင်း ၵၼ်ႉၸၼ်လူလၢႆ ဢဝ်တၢႆၵူၼ်းမိူင်း ဢဝ်ၾႆးၽဝ်ၵူၼ်းမိူင်း ဢဝ်ၶွင်လၢႆၵူၼ်းမိူင်း ႁၢႆႉလိူဝ်ၸူၼ်မိူၵ်ႈလိူင်ႇ ၼၼ်ႉပဵၼ်သိုၵ်းမၢၼ်ႈမိူဝ်ႈၼႆႉဢႃႈ။ မိူဝ်ႈပၢၼ်ၼေႇဝိၼ်းၼႆႉ မိူၵ်ႈသုတ်းဢႃႈ မိူၵ်ႈဝႃႈမိူၵ်ႈ ဢဝ်တၢႆၸဝ်ႈၾႃႉတႆးႁဝ်း လႄႈ ဢဝ်ၸဝ်ႈၾႃႉတႆးႁဝ်း တူၵ်းၶွၵ်ႈ မူၺ်ႉပႅတ်ႈ ၼမ်ၵျႃႉ ၵူၼ်းဢၼ်တီႈမၼ်းၵျိူၵ်ႈမၼ်းႁႅမ်ပႅတ်ႈ မၼ်းမိူၵ်ႈၼႃႇ ၼေႇဝိၼ်းၼႆႉၼႃႇ။ ၵမ်းၼႆႉသမ်ႉ မႃးထိုင်ပၢၼ်ၶိၼ်ယုၼ်ႉ ၶိၼ်ယုၼ်ႉၼႆႉသမ်ႉ တင်းမိူၵ်ႈတင်းႁၢႆႉၸွမ်းၵၼ် တင်းမိူၵ်ႈတင်းႁၢႆႉၸွမ်းၵၼ် ၵေႃႉလႂ်မၼ်းၵျိူၵ်ႈမၼ်းႁႅမ်တၢႆပႅတ်ႈမူတ်း။ မၼ်းၶႄႉသင် မၼ်းလၢတ်ႈၽႂ် မၼ်းႁဵတ်းၵမ်းလဵဝ် ဢၼ်ၼၼ်ႉပဵၼ်ၶိၼ်ယုၼ်ႉ။ ၵမ်းၼႆႉသမ်ႉ မႃးထိုင်ပၢၼ်ၵေႃႉၼႆႉသမ်ႉ မိၼ်းဢွင်ႇလႅင်ႇၼႆႉသမ်ႉ ႁၢႆႉထႅင်ႈမဵဝ်းၼိုင်ႈ တင်းႁၢႆႉတင်းမိူၵ်ႈတင်းလိူင်ႇ မီးသၢမ်မဵဝ်း တင်းႁၢႆႉတင်းမိူၵ်ႈတင်းလိူင်ႇ မီးထႅင်ႈသၢမ်မဵဝ်း။ ၼႂ်းၶဝ်သၢမ်ၵေႃႉၼႆႉ ႁၢႆႉမိူၵ်ႈ မိူၵ်ႈလိူင်ႇ ၼႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၶဝ်ႁဵတ်းတေႃႇၵူၼ်းမိူင်းၶဝ်ၶိုၼ်း ပိူၼ်ႈႁွင်ႉဝႃႈ ပိၵ်ႉၽၵ်းတူ ပေႃႉမႅဝ်း ၶဝ်ယၢမ်ႈႁဵတ်းမႃးၸိူင်ႉၼၼ် လႄႈ ၶဝ်ၵေႃႈသိုပ်ႇႁဵတ်းၸိူင်ႉၼၼ် ၶဝ်ၵေႃႈတိုၵ်ႉႁဵတ်းၸိူင်ႉၼၼ် တေႃႇထိုင်ဝၼ်းမိူဝ်ႈၼႆႉ။ ဢၼ်ၼႆႉပိူၼ်ႈဝႃႈ ပိၵ်ႉၽၵ်းတူ ပေႃႉမႅဝ်း ၶဝ်ပိၵ်ႉမိူင်းႁႂ်ႈလႆႈ ၶႂ်ႈႁဵတ်း ဢမ်ႇပၼ်ၽႂ်ႁူႉ ဢမ်ႇပၼ်ၽႂ်ႁၼ် ၼၼ်ႉၼႃႇ။ ၼႆႉပဵၼ်လၢႆးႁဵတ်း ၵူၼ်းႁၢႆႉ ၵူၼ်းမိူၵ်ႈ ၵူၼ်းလိူင်ႇၶဝ်။ ၵမ်းၼႆႉသမ်ႉ ၶေႃႈထီႉပႅတ်ႇ ၶေႃႈထီႉပႅတ်ႇသမ်ႉ ယိမ်လႅဝ်း ယိမ်လႅဝ်း ၽၼ်းၵူၼ်း ယိမ်လႅဝ်း ၽၼ်းၵူၼ်း ယိမ်လၢပ်ႇ ၽၼ်းၵူၼ်း ယိမ်ႁွၵ်ႇ တႅင်းၵူၼ်း ယိမ်ၵွင်ႈ ယိုဝ်းၵူၼ်း။ ၶေႃႈၼႆႉသမ်ႉ မိူၼ်ႁိုဝ်ၼႆ မိူၼ်ၸိူင်ႉမၢၼ်ႈၶဝ် မၢၼ်ႈၼႆႉ ၶဝ်ဢမ်ႇတၼ်းၵႂႃႇတိုၵ်းၼႃႇ မၢၼ်ႈၼႆႉ ၶဝ်ဢမ်ႇတၼ်းၵႂႃႇတိုၵ်း ၶဝ်ၵေႃႈ ၸၢင်ႈဢဝ် မိူဝ်ႈၵူႈပွၵ်ႈၼႆႉ ယင်းပဵၼ်ၸုမ်းလဵဝ်ၵၼ်ၼႃႇ ဢဝ်ႁဵတ်းႁႂ်ႈပဵၼ် ဢၼ်ပဵၼ်ၶရိတ်ႉ ဢၼ်ပဵၼ်ပုတ်ႉ ၶိုၼ်းယိုဝ်းၵၼ် တူႉလႅဝ်ၵၼ်။ မိူဝ်ႈပၢၼ် MTA ႁိူင်း ၶဝ်ၵေႃႈ ႁဵတ်းႁႂ်ႈၶႄႇတင်းတႆး ၸင်းၵၼ် တႅၵ်ႇၵၼ် လူႉလႅဝ်လႆႈ။ ၵမ်းၼႆႉ မႃးထိုင်ပၢၼ်တေႃႈလဵဝ်သမ်ႉ MTA မီးယင်းဢဝ်ၶိုၼ်း ႁူႉတူဝ်ၽွမ်ႉၵၼ်ၶိုၼ်းၼေႃႈ။ ၶဝ်သမ်ႉႁဵတ်းႁႂ်ႈ ၵူၼ်းၼႂ်းမိူင်းတႆးၼင်ႇၵၼ် ၶိုၼ်းၽိတ်းၵၼ်။ ၶဝ်ၵေႃႈၸၢင်ႈဢဝ်ပလွင် TNLA ဢၼ်ဝႃႈၼၼ်ႉ မႃးယိုဝ်းတႆး ၼႃႇ၊ ၵႂႃႇၸၢင်ႈ TNLA မႃးယိုဝ်းတႆး။ ၶူဝ်းၶဵဝ်ၵေႃႈ လႆႈ ၵွပ်ႈပိူဝ်ႈႁူႉဢမ်ႇတၼ်းမၢၼ်ႈလႄႈ လႆႈပဵၼ် ၼႂ်းၶေႃႈၵႂၢမ်းဢၼ်ဝႃႈ ယိမ်လႅဝ်းၶႃႈၵူၼ်း ဢၼ်ဝႃႈၼၼ်ႉ မၢၼ်ႈၶဝ် ႁဵတ်းႁႂ်ႈ TNLA လႄႈတင်းၶူဝ်းၶဵဝ် မႃးယိုဝ်းတႆး။ ပေႃးဝၼ်းၼိုင်ႈမႃး ၶဝ်ႁူႉတူဝ်ၶိုၼ်း ၶဝ်တေလႆႈၼွင်ႇတႃႇတြႃးဝႃႈ ၽိတ်းၵႂႃႇယဝ်ႉ။ ၶဝ်တေတိုၼ်း ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ၶဝ်တိုၼ်းတေႁူႉယူႇဝႃႈ ၸိူဝ်းဢၼ်တၢႆၵေႃႈ သေလၢႆၵေႃႈ ဢမ်ႇဢဝ်ၶိုၼ်းလႆႈဢႃႈ။ ၸိူဝ်းဢၼ်ၶႃပုတ်းၵေႃႈ ပုတ်းယဝ်ႉ ဢမ်ႇတေႃႇၶိုၼ်းလႆႈဢႃႈ။ ၸိူဝ်းဢၼ်ၶႅၼ်ပုတ်းၵေႃႈ ပုတ်းၵႂႃႇယဝ်ႉ ဢမ်ႇတေႃႇၶိုၼ်းလႆႈ။ ဝၼ်းၼိုင်ႈမႃး ၶဝ်တေႁူႉတူဝ်ႁႂ်ႈလႆႈၼွင်ႇတႃႇတြႃး။ ၵူၼ်းၼႆႉ ၵိူတ်ႇ ၵႄႇ ၸဵပ်း တၢႆ ဢမ်ႇလွတ်ႈၽႂ်ၵေႃႉ။ ၵိူတ်ႇႁေ ယႂ်ႇႁေ ထဝ်ႈႁေ တၢႆႁေ တွင်းၶႅၼ်းဝႃႈ တေၵိုၵ်းၵမ်ႇၽႃႇၵေႃႈ ဢမ်ႇၸႂ်ႈ။ မၼ်းဢမ်ႇမီးၽႂ်ၵိုၵ်းၵမ်ႇၽႃႇ။ ၸဝ်ႈပၢင်ႇၾႃႉၵေႃႈ ထဝ်ႈဢႃႈ၊ ပွင်ထဝ်ႈမႃး မၼ်းၵေႃႈတေႁူႉတူဝ်။ ၸဝ်ႈသိူဝ်ထႅၼ်းၵေႃႈ ထဝ်ႈဢႃႈ၊ ထဝ်ႈမႃး မၼ်းတေႁူႉတူဝ်။ လွင်ႈထဝ်ႈ လွင်ႈၸဵပ်း လွင်ႈတၢႆၼႆႉ ဢမ်ႇလွတ်ႈၽႂ်။ ၼႂ်းၵမ်ႇၽႃႇၼႆႉ ဢၼ်ဢမ်ႇလူႉဢမ်ႇလႅဝ်ၼႆႉ မီးမႄႈၼမ်ႉလႄႈတင်းလွႆၵူၺ်း။ ၼမ်ႉၶူင်း ပၢၵ်ႇပီ လၢၼ်ႉပီ ႁဵင်ပီ မိုၼ်ႇပီ သႅၼ်ပီ မၼ်းၵေႃႈလႆလူင်းယူႇၸိူင်ႉၼၼ်ၼႃႇ ၼမ်ႉၶူင်း။ လွႆလူင်တၢင်းတူၵ်းသုၵ်း မၼ်းၵေႃႈတင်ႈၶွင်ၸိူင်ႉၼၼ်ၼႃႇ မိုၼ်ႇပီလၢၼ်ႉပီ မၼ်းၵေႃႈဢမ်ႇလူမ်ႉလႅဝ်။ ဢၼ်ၶဵင်ႇၵမ်ႇၽႃႇ မီးမႄႈၼမ်ႉႁႄလႄႈလွႆၵူၺ်းၼႆဝႃႈ။ ပေႃးပဵၼ်ၵူၼ်းၼႆ မိူၵ်ႈၵေႃႈတၢႆ ၼေႇဝိၼ်းမိူၵ်ႈ ၼေႇဝိၼ်းတၢႆဢဝ်လူးၼႃႇ။ ၸဝ်ႈသိူဝ်ထႅၼ်ႈ မၼ်းမိူၵ်ႈ မၼ်းၵေႃႈတေတၢႆယူႇ။ ၸဝ်ႈပၢင်ႇၾႃႉ မၼ်းမိူၵ်ႈ မၼ်းၵေႃႈတေတၢႆယူႇ။ မၼ်းဢမ်ႇမီးၽႂ်လူး ဢၼ်ဝႄႈတၢင်းတၢႆလႆႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၺ်းၵႃႈ ပေႃးထိုင်ၶဝ်တေတၢႆၼႆ ၶဝ်တေလႆႈၼွင်ႇတႃႇတြႃးၼႃႇ။ မၢင်ၵေႃႉၼႆႉ မိူၵ်ႈၼႃႇ ဢမ်ႇပႆႇထိုင်ၶိင်ႇတၢႆ လႆႈပဵၼ်ၵူၼ်းတၢႆၽၢၵ်ႇ ႁႂ်ႈၵဝ်လၢတ်ႈၼႃႇ။ လုင်းသြႃႇႁၼ်ၵပ်းတႃၼႃႇ လုင်းသြႃႇႁၼ်ၵပ်းတႃ။ မိူဝ်ႈမၼ်းပဵၼ်ပူဝ်ႇသိုၵ်းၼႃႇ မိူဝ်ႈၼၼ်ႉပဵၼ်သိုၵ်းၶွမ်ႇမိဝ်ႇၼိတ်ႉ မၼ်းပဵၼ်ပူဝ်ႇသိုၵ်း ႁႂ်ႈဢဝ်တၢႆၵူၼ်းၼမ်ၼႃႇ။ ၽႂ်ထိုင်မႃးသိုဝ်ႉႁိူၼ်းယူႇတီႈၵဵင်းမႂ်ႇၼႆႉ မၼ်းပဵၼ်တၢႆၽၢၵ်ႇၶႃႈ။ ဢမ်ႇၵႂႃႇလႂ်လႆႈ ၼွၼ်းယူႇၼိူဝ်ၵူႇမၼ်းၼၼ်ႉ လၢႆပီမိူင်းဢႃႈ ဢမ်ႇၵႂႃႇလႂ်လႆႈ။ ၼွၼ်းႁႂ်ႈၵေႃႈလၢတ်ႈၶိူဝ်းဝၢၼ်ႈၶိူဝ်းမိူင်း လၢတ်ႈၶိူဝ်းသိုၵ်းၶိူဝ်းသိူဝ်မၼ်းၼေႃႈ။ ၵွပ်ႈပိူဝ်ႈမိူင်းၼုမ်ႇၼႆႉ လႆႈဢဝ်တၢႆၵူၼ်းၼမ်ၼႃႇ။ ပေႃးထိုင်ထဝ်ႈမႃး မၼ်းပဵၼ်တၢႆၽၢၵ်ႇၶႃႈ။ ဢၼ်ၼႆႉ လုင်းသြႃႇၵေႃႈလႆႈၵႂႃႇႁၼ်ၼႃႇ။ ႁိူၼ်းမၼ်းၼေႃႈ မီးတေႃႇတေႃႈလဵဝ်။ မိူဝ်ႈလဵဝ်ၼႆႉ ၵိုတ်းလုၵ်ႈမေးၼႆႉၼႃႇ။ ဢၼ်ႁဵတ်းၵၢၼ်လဵင်ႉမၼ်း မၼ်းၼႆႉ ဢမ်ႇတူင်ႉလႆႈ တူင်ႉလႆႈယူႇ တႄႉဢမ်ႇပႆလႆႈ ပဵၼ်တၢႆၽၢၵ်ႇ။ မၼ်းဝႃႈ မိူဝ်ႈၼုမ်ႇၼႆႉ ႁဵတ်းမိူၵ်ႈၼႃႇ ပဵၼ်ပူဝ်ႇသိုၵ်းၼႆႉ ႁဵတ်းမိူၵ်ႈၼႃႇ ဝႃႈၸိူင်ႉၼၼ်။ ၸဝ်ႈသိူဝ်သႅၼ်းၵေႃႈ တေပဵၼ်ၼၼ်ၼႃႇ၊ ၸဝ်ႈပၢင်ႇၾႃႉၵေႃႈ ပဵၼ်ၼၼ်ၼႃႇ။ ၵေႃႈဝႃႈၶဝ်မိူၵ်ႈ။ ပေႃႈမႄႈၵူၼ်းမိူင်းတႆး ႁဵတ်းႁိုဝ်လႆႈၶႆႈယွႆႉ ႁဵတ်းၵၢၼ်ႁဵတ်းငၢၼ်း မီးငိုၼ်းၵေႃႈလႆႈထၢမ်းပၼ် ပီယၢဝ်းၶၢဝ်းႁိုင်ပူၼ်ႉမႃး။ ယူႇဝႃႈတေဢဝ်ပၼ်မိူင်းတႆး ယူႇဝႃႈတေဢဝ်မိူင်းတႆးၵွၼ်းၶေႃပၼ်။ မီးလုၵ်ႈယိင်းလုၵ်ႈၸၢႆး ပေႃးၶဝ်မႃးယွၼ်းၵေႃႈပၼ်ၵႂႃႇ။ ယူႇထၢင်ႇဝႃႈ တေပၼ် ဢဝ်ပၼ်မိူင်းတႆးႁဝ်းလႆႈၵွၼ်းၶေႃ ပူၼ်ႉၸၢတ်ႈပၢၼ်ၶီႈၶႃႈမၢၼ်ႈ။ သႂ်ႇၵႂႃႇသႂ်ႇမႃး ပီၼႆႉ ပေႃးဝႃႈသိုၵ်းမီးၼႂ်းမိုဝ်းၶဝ်ယဝ်ႉၼႆ ၶိုၼ်းသင်ႇမႃးယိုဝ်းတႆးႁဝ်း ၼႆႉ ဝူတ်ႈမၼ်းတိုၼ်းၵႂႃႇတၢင်းလႂ်။ မၼ်းတေႁၼ်လွင်ႈလူႉလႅဝ်ဝႆးဝႆး လွင်ႈတူၵ်းသုမ်းဝႆးဝႆး တိုၼ်းတေႁၼ်ႁၢင်ႈ။ ၵူၼ်းမိူၵ်ႈၼႆႉ သူပႂ်ႉတူၺ်းလႃႈ။ ၽႂ်ၵေႃႈ ယူႇဝႆႉၼႂ်းၵမ်ႇၽႃႇ ၽႂ်ၵေႃႈမီးႁူမီးတႃ တေလႆႈႁၼ်ယူႇဝႃႈ ၵူၼ်းမိူၵ်ႈၼႆႉ တေပဵၼ်ၸိူင်ႉႁိုဝ် ဝၼ်းမိူဝ်းၼႃႈ တိုၼ်းတေႁၼ်ယူႇ။ ၶေႃႈထီႉၵဝ်ႈ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်းၼႆဝႃႈ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း။ ဢၼ်ၼႆႉ ၶႂ်ႈလၢတ်ႈဝႃႈ ၵူၼ်းဢၼ်ၼႄၵၢင်ၸႂ်ယူႇမိူဝ်ႈလဵဝ်ၼႆႉ ၵူၼ်းဢၼ်ၼႄၵၢင်ၸႂ် ၵူႈၵေႃႉၵူႈၵူၼ်း ၼုမ်ႇႁၢႆးၸၢႆးယိင်းၶဝ် လိူတ်ႈႁတ်းလိူတ်ႈႁၢၼ် တဵမ်တူဝ်ၼႆႉ ၼႄသၼ်ႇတႃႉ ပျႃးၵၢင်ၸႂ် ၼႄၵၢင်ၸႂ်လႆႈၼႃႇ ၼႄၵၢင်ၸႂ်လႆႈတဵမ်ထူၼ်ႈ။ ၵူၺ်းၵႃႈ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း ဢၼ်ၶဝ်ဝႃႈၼၼ်ႉ ပေႃးဝႃႈ မၢၼ်ႈၼၼ်ႉ ၶဝ်မီးၵွင်ႈၼႃႇ ယႃႇပေၵႂႃႇယူႇၸမ်ၶဝ်။ ပေႃးႁၼ်ၶဝ်မႃးယၢၼ်မွၵ်ႈ 30 ဝႃးၼႆ ႁဝ်းၵေႃႈလူဝ်ႇသတိတူဝ်ယဝ်ႉ။ တီႈလႂ်ပဵၼ်တီႈပႅပ်ႉႁဝ်း ႁဝ်းလူဝ်ႇပႅပ်ႉၼႃႇ ယႃႇပေယူႇၸမ်ၶဝ်။ ၵူၺ်းၵႃႈ တင်းပိူၼ်ႈတင်းႁဝ်း ၽွမ်ႉၵၼ် ၼႄၵၢင်ၸႂ်ၼၼ်ႉ ယႃႇပေၵႂႃႇယူႇတၢင်းၼႃႈပိူၼ်ႈ။ ပေႃးဝႃႈ မႅၼ်ႈမိူဝ်ႈၶဝ်ၸိူဝ်းၼၼ်ႉ ၵမ်ၵွင်ႈဝႆႉတၢင်းၼႃႈ၊ ပေႃးဝႃႈ ၶဝ်ၸိူဝ်းၼၼ်ႉ ဢမ်ႇမီးတၢင်းၼႃႈ ယူႇတီႈလႂ်ၵေႃႈလႆႈၼႃႇ ႁႂ်ႈလႆႈမီးသတိ ၽွမ်ႉၵၼ်ပဵၼ်ႁႅင်း ပႅင်းၵၼ်ပဵၼ်ယႂ်ႇ။ ဢီႈသင်ၵေႃႈယဝ်ႉ ၵၢၼ်ၽွမ်ႉၵၼ်ၼၼ်ႉ မၼ်းပဵၼ်လွင်ႈလီ။ ၵူၺ်းၵႃႈ ႁဝ်းလူဝ်ႇသတိၼႃႇ ႁႂ်ႈလႆႈၾၢင်ႉသတိၵၼ်။ ပေႃးတေဢွၵ်ႇႁိူၼ်းၵေႃႈ ဝႆႈၽြႃးႁေ တႆႈတဵၼ်းႁွမ်ဝႆႈၽြႃးႁေ ယဝ်ႉၵေႃႈ ဢဝ်ၽြႃး ၸဝ်ႈဢုပၵုတ်ႈၼႆႉ ၸပ်းတူဝ်ၵႂႃႇၼႃႇ ႁႂ်ႈလွတ်ႈၽေးၼႃႇ။ ၸဝ်ႈဢုပၵုတ်ႈၼႆႉ လွတ်ႈၽေးၶႃႈ ဢဝ်ၸပ်းတူဝ်ၵူႈၵေႃႉၵူႈၵူၼ်းၼႃႇ။ ၸဝ်ႈဢုပၵုတ်ႈ ဢဝ်ၸပ်းတူဝ်ၵႂႃႇ။ ပေႃးဝႃႈမီးၽြႃးၸဝ်ႈဢုပၵုတ်ႈၵေႃႈ ဝႆႈၽြႃးႁေ သူးတွင်းႁေ တွတ်ႈၵႃႇထႃႇသမ်ႇပုတ်ႉထေႇႁေ ၸင်ႇၵွႆႈၵႂႃႇ ၵႂႃႇတေၵၢင်ၸႂ်။ ပိူၼ်ႈဝႃႈ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း။ လွင်ႈသတိပိင်ႇၺႃႇ လွင်ႈဝီႇရိယ ၸိူဝ်းၼႆႉၵေႃႈ ဢဝ်တူဝ်လွတ်ႈလႆႈယူႇ။ လွင်ႈပဝ်ႇၵႃႇထႃႇ လွတ်ႈၵႃႇထႃႇၼမ်ၼမ် ဢၼ်ၼႆႉၵေႃႈ ဢဝ်တူဝ်လွတ်ႈလႆႈယူႇ။ လွင်ႈမီးၶူဝ်းသွင်ႇလီ မီးၸဝ်ႈဢုပၵုတ်ႈ ၽြႃးလီ ၶူဝ်းသွင်ႇလီၸပ်းတူဝ် ဢၼ်ၼႆႉၵေႃႈ ဢဝ်တူဝ်လွတ်ႈလႆႈယူႇ။ လွင်ႈလွၵ်းလၢႆးဢဝ်တူဝ်လွတ်ႈၼၼ်ႉ ၵမ်ႈၽႂ်ၸႂ်ႉၽႅတ်ႉထူၺၢၼ်ႇ ႁဵတ်းလႆႈႁင်းၽႂ်ႁင်းမၼ်း မၼ်းမီးလွၵ်းလၢႆးမၼ်းၼမ်ၼႃႇ မီးတင်းၼမ်တင်းလၢႆ။ ၵွပ်ႈပိူဝ်ႈဝႃႈ တူဝ်ႁဝ်းၶႃႈပဵၼ်ၵူၼ်းမီးၵႃႈၶၼ် ႁဝ်းၼႆႉ ပေႃႈႁဝ်းမႄႈႁဝ်း ၵၢၼ်လဵင်ႉယႂ်ႇမႃး တႃႇတေပဵၼ်ၵူၼ်းၼၼ်ႉ ယူႇၼႂ်းတွင်ႉမႄႈႁဝ်း 9 လိူၼ် ႁႅဝ်လႄႈ ၵိူတ်ႇမႃးၵေႃႈ မႄႈႁဝ်းၸဵတ်ႉၶီႈၵဵတ်ႉယဵဝ်ႈ ၼင်ႇႁိုဝ်တေယႂ်ႇ ယႂ်ႇမႃးၵေႃႈ ပေႃႈမႄႈၵေႃႈလီၸႂ် လုၵ်ႈႁဝ်းတေလႆႈလၵ်းလႅမ်မေႃပိင်ႇၺႃႇ သွၼ်ပိင်ႇၺႃႇပၼ် မေႃပိင်ႇၺႃႇ ႁႂ်ႈလုၵ်ႈႁဝ်းပဵၼ်ၵူၼ်းမၢၵ်ႈၵူၼ်းမီး ၶဝ်ၶႂ်ႈႁၼ် ႁႂ်ႈလုၵ်ႈႁဝ်းၶိုၼ်ႈယႂ်ႇမႂ်ႇသုင် ၶဝ်ပႂ်ႉတူၺ်း သူးတွင်းႁႂ်ႈလုၵ်ႈႁဝ်းပေႉတူဝ် ၶဝ်ၵေႃႈသင်ႇသွၼ်ပွၼ်ႈမႃး ၵႂၢမ်းလီၵုင်ႇၵျေးၸူးပေႃႈမႄႈၼၼ်ႉယႂ်ႇလူင် ႁဝ်းတေဢမ်ႇပႆႇလႆႈတွပ်ႇတႅၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းဢမ်ႇၶႂ်ႈပၼ်ၽႂ်တၢႆ ယႃႇပေတၢႆသေၵေႃႉ ၵူၼ်းလီၵၢင်ၸႂ်ၼႆႉ ႁႂ်ႈလွတ်ႈၽေးၵူႈၵေႃႉ ႁႂ်ႈလွတ်ႈၽေးၵူႈၵေႃႉ ႁႂ်ႈလႆႈဢွင်ႇ ဢလူဝ်ႇသၼ်ႇတ ပေႉဝပေႉၸုင်ႇ ၵႃႈၼင်ႇႁဝ်းၶႂ်ႈလႆႈ ၵႃႈၼင်ႇႁဝ်းလူဝ်ႇ ၵႃႈၼင်ႇႁဝ်းယွၼ်းသူး ၵႃႈၼင်ႇႁဝ်းတုၵ်းယွၼ်းၼၼ်ႉ ယွၼ်းႁႂ်ႈၽြႃးၸွႆႈ တြႃးၸွႆႈ သင်ႇၶႃႇၸွႆႈ ယွၼ်းႁႂ်ႈသြႃႇသမႃးၸဝ်ႈၵျေးၸူး ပေႃႈမႄႈၸဝ်ႈၵျေးၸူး ၶူးဝႃးၸၢၼ်ၸွႆႈ ယွၼ်းႁႂ်ႈၸဝ်ႈၶုၼ်သိၵျႃး ၶုၼ်ၽီၶုၼ်သၢင် ၽြႃးၽူမ် ၽြႃးဢိၼ်း ၽြႃးတေႇဝ ၸဝ်ႈတတရထ ဝိရူႇရၵ ဝိရူႇပၵ်ႉၶ ၵုဝေႇရ ၶုၼ်ၽီသီႇၸဝ်ႈ ၸွႆႈၵႅတ်ႇၶႄႁႄႉၵင်ႈပၼ် ၵူၼ်းၼႄၵၢင်ၸႂ်ႁဝ်းၵူႈၵေႃႉ ႁႂ်ႈလွတ်ႈၽေး ၵူႈၵေႃႉၵူႈၵူၼ်း။ ယဝ်ႉၵေႃႈ ၸွႆႈၸဵမ်ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉၸဝ်ႈလိၼ် ၸဝ်ႈၶုၼ်ၽုၼ် ၶုၼ်လူမ်း ၶုၼ်လိူၼ် ၶုၼ်လၢဝ် ၶုၼ်ဝၼ်း ၶုၼ်သၵ်ႉၵျဝတေး သိၵျႃး 33 ၸဝ်ႈ ၸဝ်ႈယသေႉ 84,000 ၶဝ်ၸဝ်ႈ လႄႈ ၸဝ်ႈပႂ်ႉသႃႇသၼႃႇ 5,000 ၸဝ်ႈလီၽီမျၢတ်ႈတင်းသဵင်ႈ ၼႂ်းလူၵ်ႈၵမ်ႇၽႃႇ ၼႂ်းလုမ်ႈၾႃႉတင်းသဵင်ႈ ၸဵမ်ၼႂ်းလိၼ် ၼႂ်းၼမ်ႉ ၼႂ်းလူမ်း ၼိူဝ်မိူင်းၽီမိူင်းသၢင် မိူင်းၼိပ်ႉပၢၼ်ႇတင်းသဵင်ႈ ႁႂ်ႈမႃးၸွႆႈၵႅတ်ႇၶႄႁႄႉၵင်ႈပၼ် ၵူၼ်းႁဝ်းဢၼ်ၼႄၵၢင်ၸႂ် ႁႂ်ႈလွတ်ႈၽေးၵူႈၵေႃႉ ႁႂ်ႈလွတ်ႈၽေးၵူႈၵေႃႉသေၵမ်းၶႃႈ။ ႁႂ်ႈၼႃႈၵၢၼ်ဢွင်ႇသေၵမ်းၶႃႈ။ ၶႃႈသြႃႇမိူင်းလီ ၵႃႈၼႆႉ မိူဝ်ႈၼႆႉ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။